ပီၶရိတ်ႉ 2026 လိူၼ်မၢတ်ႉၶျ် လႆႈမႃး 14 ဝၼ်းၼႆႉ တမ်ႈတီႈၵျွင်းႁေႃၶမ်း တိုၵ်းသွၼ်လိၵ်ႈၵျွင်းႁေႃၶမ်း ဝဵင်းလၢႆးၶႃႈ ဢဝ်ၸဝ်ႈသြႃႇလူင်ႁဝ်း ၽူႈၶဝ်ႈၸုမ်းသင်ႇၶၼႃႇယၵ ၸိုင်ႈမိူင်း ၸဝ်ႈသြႃႇႁဝ်း သုဝၵပိပႃႇလ ဢၵ်ႉၵမႃႇပၼ်ႇတိတ ႁဵတ်းပဵၼ် ငဝ်ႈတီႈဢိင်ပိုင်ႈၵိူဝ်းလီသေလႄႈၼႆႉ သင်လႆႈမီးတင်း ၸဝ်ႈတႃႇၼႁဝ်း လုင်းၸၢင်းၶမ်းမၢတ်ႈ ပႃႈၸၢင်းယူဝ်ႇ ပွၵ်ႉ 3 ဝဵင်းလၢႆးၶႃႈ တင်းႁေႃတင်းႁိူၼ်း ဢိၵ်ႇလူၺ်ႈ မႄႈၸၢင်းပဝ်းႁဝ်းၶဝ် တင်းႁေႃတင်းႁိူၼ်း ပွၵ်ႉ 1 ဝဵင်းလၢႆးၶႃႈ ႁူမ်ႈပႃး ပေႃႈသၢင်ႇလွၼ်ႉၶိူဝ်း မႄႈသၢင်ႇ ဢႅတ်ႉသၵီးမူဝ်း ပွၵ်ႉ 1 ဝဵင်းလၢႆးၶႃႈႁဝ်းၶဝ်ၼႆႉ လႆႈဢဝ်လုၵ်ႈဢူၵ်းၵၢင်တဝ်ႈ ငဝ်ႈဢူၵ်းငဝ်ႈၸႂ်ႁဝ်း လုၵ်ႈလၢင်းၵၢင်တဝ်ႈႁဝ်း လုၵ်ႈလၢင်းၵၢင်တဝ်ႈပိူၼ်ႈၼႆႉ ၶဝ်ႈႁၢမ်း ၶဝ်ႈထိုင်ၼႂ်းသႃႇသၼႃႇ ၶမ်းၽြႃးပဵၼ်ၸဝ်ႈ ႁႂ်ႈလႆႈၶိုၼ်ႈပဵၼ် ပပ်ႉပၸသႃႇမၼေႇ ယဝ်ႉတူဝ်ႈၵႂႃႇလီငၢမ်းၼႆႉ မိူဝ်ႈၵႆႈ တႃႇတေပဵၼ်ၸဝ်ႈသၢင်ႇဢၼ်ဝႃႈၼၼ်ႉၼႆႉၵေႃႈ သြႃႇၸဝ်ႈလူင်ႁဝ်း သင်ႇၶမႃႇၼႃႇယၵ ၸိုင်ႈမိူင်း ၸဝ်ႈသြႃႇၵျွင်းႁေႃၶမ်း လၢတ်ႈၼႄၵႂႃႇ မၢႆၼိုင်ႈၼႆႉ တေလႆႈထႃႁူဝ် တေလႆႈယင်းၵေႃႈ ႁႂ်ႈသင်ႇၶႃႇရႁၢၼ်းမၼ်း တေလႆႈထႃႁူဝ်လွမ်ႈ ၼၼ်ႉၼႃႇၼေႃႈ။ ၸင်ႇဝႃႈ ၵေႇသိသ တယၼပပ်ႉပိသ ၵေႇသိသတယၼပပ်ႉပိသၼႆႉ မၢႆၼိုင်ႈၼႆႉ တေလႆႈထႃႁူဝ်လွမ်ႈ၊ မၢႆသွင်ၼႆႉ သမ်ႉတေလႆႈလွၼ်ႈပႅတ်ႈၶူဝ်းၵူၼ်းႁိူၼ်းသေယဝ်ႉၼႆႉ သမ်ႉတေလႆႈၼုင်ႈမႆၽႃႈလိူင်သင်ႇၵၢၼ်းၼႆႉ ဢၼ်ၼၼ်ႉ ၵႂၢမ်းပႃႇလိတႄႉၵေႃႈဝႃႈ ၵႃႇသႃႇဝိသတၼပပ်ႉပိသ ၼႆႉတေလႆႈ ဢိင်ႇၵႃႇမၢႆသွင်ၼႆႉ တေလႆႈၼုင်ႈၽႃႈလိူင်သင်ႇၵၢၼ်း ၼုင်ႈၶူဝ်းၵူၼ်းႁိူၼ်းၼႆႉဢမ်ႇလႆႈ။ မၢႆသၢမ် သရၼၵမၼပပ်ႉပိသ မၢႆသၢမ်သမ်ႉ တေလႆႈႁပ်ႉ သရၼၵုင်ႇသၢမ်ပႃးၼႆႉ ၼႆႉပဵၼ် ဢိင်ႇၵႃႇလၵ်ႉၶၼႃႇ တႃႇတေပဵၼ်ၸဝ်ႈသၢင်ႇၼႆႉ ပဵၼ်ပိူင်လူင်မၼ်းဢၼ်ၼႆႉဢေႃႈ။ ဢၼ်ႁပ်ႉသရၼၵုင်ႇၼႆႉ ပဵၼ်ပိူင်လူင်မၼ်းၼႃႇ။ မိူဝ်ႈၵႆႈ သြႃႇၸဝ်ႈလူင်ႁဝ်းၵေႃႈ သွၼ်ဝႃႈၵႂႃႇ ပုတ်ႉထံ သရၼင်ႇ ၵၸ်ႉသႃႇမိ၊ ထမ်ႇမံ သရၼင်ႇ ၵၸ်ႉသႃႇမိ၊ သင်ႇၶံ သရၼင်ႇ ၵၸ်ႉသႃႇမိ ၼႆ သွၼ်ၸဝ်ႈသၢင်ႇႁဝ်းၶဝ် သၢင်ႇလွင်းႁဝ်းၶဝ် ဝႃႈၵႂႃႇ ၶဝ်ၸဝ်ႈၵေႃႈ ဝႃႈၸွမ်းပီႈပီႈၽဵၼ်ႈၽဵၼ်ႈၼႆ ဝႃႈထိုင်တီႈၵမ်းသၢမ် ဢၼ်ဝႃႈ တတိယမ်ႇပိ ပုတ်ႉထံ သရၼင်ႇ ၵၸ်ႉသႃႇမိ၊ တတိယမ်ႇပိ ထမ်ႇမံ သရၼင်ႇ ၵၸ်ႉသႃႇမိ၊ တတိယမ်ႇပိ သင်ႇၶံ သရၼင်ႇ ၵၸ်ႉသႃႇမိ ၼႆ ၽွင်းမိူဝ်ႈဝႃႈ မိ ၼႆ ၵမ်းလိုၼ်းသုတ်း တတိယမ်ႇပိၼၼ်ႉ သင်ႇၶံ သရၼင်ႇ ၵၸ်ႉသႃႇမိ ၼႆ ၽွင်းမိူဝ်ႈၼၼ်ႉ ပဵၼ်ၸဝ်ႈသၢင်ႇယဝ်ႉ။ ပဵၼ်ၼင်ႇၵေႃႈ ဢၼ်ၶၢမ်ႇသိၼ် 10 ဝႃႈသင်ဝႃႈ ၸိူဝ်းၼၼ်ႉ ပဵၼ်ဢၼ်ၶိုၼ်းထၢပ်ႇၽၢႆႇလင်မၼ်းၵူၺ်း။ မိူဝ်ႈၵမ်းလွတ်ႈသရၼၵုင်ႇသၢမ်ၵမ်း တတိယမ်ႇပိ သင်ႇၶံ သရၼင်ႇ ၵၸ်ႉသႃႇမိ ၼႆ လႆႈပဵၼ်ၸဝ်ႈသၢင်ႇယဝ်ႉ။ သိၵ်ႉၶႃႇပုတ်ႈ ၸဝ်ႈသၢင်ႇ လိင်ႇ 10 ပိူင် တၢမ်ႇ 10 ပိူင် သိၼ် 10 သေႇၶိယ 75 ၶၼ်ႇၵ သုၼ်ႇၵ ၶၼ်ႇၵ 14 သမ်ႉ ပိတ်ႉသဝဵၵ်ႉၶၼႃႇ လွင်ႈလူၺ်ႈ ၸိူဝ်းၼႆႉ သိၼ်ၸဝ်ႈသၢင်ႇပၢၵ်ႇပၢႆၼႆႉ ၶဝ်ၸဝ်ႈတဵမ်ထူၼ်ႈမူတ်း။ ဢၼ်တၵႃႇၶဝ် ၶၢမ်ႇသိၼ်ႁႃႈၼႆႉတႄႉ ပေႃးဝႃႈ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆ လႆႈၵႂႃႇၼိုင်ႈသဵၼ်ႈ လၢႆသဵၼ်ႈ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆ လႆႈၵႂႃႇလၢႆသဵၼ်ႈ သွင်သဵၼ်ႈ။ ၵႃႇမေႇသု မုသႃႇ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆ ပဵၼ်ၵႂႃႇႁႃႈသဵၼ်ႈ။ လႆႈဝႃႈ မိႁႃႈၵမ်း မိလၢႆၵမ်း မိႁႃႈၵမ်းၼႆ တၵႃႇၶဝ်လႆႈသိၼ်လၢႆသဵၼ်ႈ လႆႈႁႃႈသဵၼ်ႈ။ ပေႃးႁပ်ႉသိၼ်ပႅတ်ႇၵေႃႈ မိပႅတ်ႇၵမ်းၵေႃႈ လႆႈပႅတ်ႇသဵၼ်ႈ။ ပေႃးႁပ်ႉသိၼ်ပႅတ်ႇၵေႃႈ လႆႈမိပႅတ်ႇၵမ်းၼႃႇ လႆႈပႅတ်ႇသဵၼ်ႈၼႆ တိုၵ်ႉတၢၼ်ႇၼႆဢႃႈ။ ၵူၺ်းၵႃႈ ဢၼ်ၸဝ်ႈသၢင်ႇၶဝ်ၼၼ်ႉ တတိယမ်ႇပိ ပုတ်ႉထံ သရၼင်ႇ ၵိတ်ႉသႃႇမိ၊ တတိယမ်ႇပိ ထမ်ႇမံ သရၼင်ႇ ၵိတ်ႉသႃႇမိ၊ တတိယမ်ႇပိ သင်ႇၶံ သရၼင်ႇ ၵိတ်ႉသႃႇမိ ၼႆ ပေႃးၶဝ်ဝႃႈဢၼ်ၼႆႉယဝ်ႉၼႆ သိၼ်ၸဝ်ႈသၢင်ႇပၢၵ်ႇပၢႆၼႆႉ ၶဝ်ၸဝ်ႈတဵမ်ထူၼ်ႈမူတ်း။ ယွၼ်ႉၼၼ်လႄႈ သိၼ်ၸဝ်ႈသၢင်ႇၼႆႉ ၼမ်သေၵူၼ်းႁိူၼ်း။ ၸွင်ႇၼမ်မႃး ၼမ်မႃး။ ဢၼ်ႁဝ်းဝႆႈၶဝ်ၸဝ်ႈၼႆႉၼႃႇ ႁဝ်းဝႆႈသင်ၶဝ်ၸဝ်ႈၼႆ ႁဝ်းဝႆႈသိၼ်ၶဝ်ၸဝ်ႈ။ ဝႆႈယင်ၶဝ်ၸဝ်ႈ ဝႆႈသိၼ်ၶဝ်ၸဝ်ႈၼႆ မိူဝ်ႈဝႃးၵေႃႈ ၶဝ်ၸဝ်ႈလၢတ်ႈၼႄယဝ်ႉ။ တႃႇတေပဵၼ်ၸဝ်ႈသၢင်ႇဢၼ်ဝႃႈၼၼ်ႉၼႆၵေႃႈ မၼ်းငၢႆႈငၢႆႈၼေႃႈ။ ပပ်ႉပစိဝႃႈ ပပ်ႉပစိတပႃႇဝေႃး တုင်ႇလပေႃးဝႃႈၼေႃႈ။ တႃႇတေပဵၼ်သင်ႇၶႃႇရႁၢၼ်းၼႃႇ မၼ်းငၢႆႈ။ မိူဝ်ႈၸဝ်ႉၼၼ်ႉၼႆၵေႃႈ ႁဝ်းၶၢမ်ႇၸၢင်ႈပၼ်ပႃးၼိုင်ႈၼႆ ပေႃးဢမ်ႇပဵၼ်ၵူၼ်းဢၼ်ၼၼ်ႉၵေႃႈ ၶႂ်ႈမႃးႁဵတ်းၸဝ်ႈသၢင်ႇၸဝ်ႈၸၢင်းၼႆ ဢမ်ႇႁဵတ်းလႆႈဝႃႈ။ မိူဝ်ႈၵႆႈ ဢၼုသႃႇသၵ ၸဝ်ႈသြႃႇထၢမ်ၵႂႃႇ မၼုတ်ႉသေႃးသီႇ ပႃးၼႂ်းၶေႃႈထၢမ်ၼၼ်ႉ မၼုတ်ႉသေႃးသီႇ ၸွင်ႇပဵၼ်ၵူၼ်းၸဵတ်ႈၸဵတ်ႈၸၢင်ႇၸၢင်ႇယူႇႁႃႉၼႆ ထၢမ်ၸိူင်ႉၼႆဢႃႈ။ ၵေႃႉတေႁဵတ်းရႁၢၼ်းၼၼ်ႉ သမ်ႉဝႃႈ ဢမၽၼ်ႇတေႇ ပဵၼ်ၵူၼ်းၸဵတ်ႈၸဵတ်ႈၸၢင်ႇၸၢင်ႇယူႇၶႃႈၼႆ။ တႃႇတေပဵၼ်သင်ႇၶႃႇရႁၢၼ်းၼႆႉ မၢႆၼိုင်ႈၵေႃႈ တေလႆႈပဵၼ်ၵူၼ်းၸဵတ်ႈၸဵတ်ႈၸၢင်ႇၸၢင်ႇၼႃႇ၊ တေလႆႈပဵၼ်ၵူၼ်းၸဵတ်ႈၸဵတ်ႈ၊ တေလႆႈပဵၼ်ဢၼ်ၵေႃႈ တေလႆႈပဵၼ်ၵူၼ်းၸဵတ်ႈၸဵတ်ႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မႃးတူၺ်းတီႈၼႂ်းဝိၼႄး ၸဝ်ႈရႁၢၼ်းပႃးၼိုင်ႈ မၼ်းဢမ်ႇၸႂ်ႈရႁၢၼ်း မၼ်းဢမ်ႇၸႂ်ႈၵူၼ်း မၼ်းပဵၼ်ၼၵႃး။ ပဵၼ်သင်ၵေႃႈ ပဵၼ်ၼၵႃး မၼ်းသမ်ႉႁၵ်ႉသႃ ၶႂ်ႈၶဝ်ႈသႃႇသၼႃႇ ႁၼ်ပိူၼ်ႈၼုင်ႈၽႃႈလိူင်သၢင်ႇၵၢၼ်းၼႆႉ မၼ်းၶွႆၼႃႇဝႃႈ ၼၵႃးတူဝ်ၼႆႉ။ ဢလူဝ်း ၵဝ်ဝႆႉၶႂ်ႈပဵၼ်ရႁၢၼ်းၸိူင်ႉၼင်ႇၶဝ်ၸဝ်ႈၼၼ်ႉၼေႃႈ၊ ထႃႁူဝ်လွမ်ႈမၼ်းႁေ ဝဵၼ်းမႆႈၽႃႈလိူင်သၢင်ႇၵၢၼ်း ဢၼ်ပဵၼ်ဢရႁတ်ႉတၸႃႉၼၼ်ႉၼႆလႄႈ ၵႂႃႇတုင်းသွမ်းႁေ ၵဵင်းၵမ်တြႃးၼႆႉ ၵဝ်ဝႆႉမႃးၶွႆၶဝ်ၸဝ်ႈဢေႃႈ၊ ၵဝ်ၶႂ်ႈပဵၼ်ရႁၢၼ်းၵျႃႉ။ မၼ်းၵေႃႈလၵ်ႉႁဵတ်းရႁၢၼ်း။ ၶွင်ၼၵႃးၵေႃႈ မၼ်းၵေႃႈတေမီးၽုင်းၵမ်ႇမၸိတိၼႆႉ ဢဝ်ၸွမ်းၵၢမ်ႇဝၼ်းလင်ၶဝ် ၶဝ်ၵေႃႈမီးၽုင်း မေႃၽၢၼ်ႇမေႃမိၼ် မေႃသၢၼ်ႇမေႃၺၢၼ်ႇၵေႃႈ ၼၵႃးတူဝ်ၼၼ်ႉၵေႃႈ မၼ်းၵေႃႈမႃးၽၢၼ်ႇႁဵတ်းၵူၼ်းၼႆႉၵေႃႈ ၼုင်ႈမႆႈၽႃႈလိူင်သၢင်ႇၵၢၼ်းၼႆႉ မီးတင်းသပိတ်ႈပရိၵ်ႈၶရႃႇဢွၼ်ႇႁေ ၵေႃႈမႃးယူႇၸွမ်း ၸဝ်ႈရႁၢၼ်းၶဝ် ပိူၼ်ႈၵေႃႈဢမ်ႇႁူႉ ထၢင်ႇဝႃႈပဵၼ်ၵူၼ်းတႄႉၼႆၵေႃႈ ဢွၼ်ၵၼ်ယူႇၸွမ်းၵၼ် မိုတ်ႈၵၼ်ၵိုဝ်းၵၼ် လၢတ်ႈၵႂၢမ်းၵူၼ်း လၢတ်ႈတေႃႇၸဝ်ႈရႁၢၼ်းဢွၼ်ႇ မီးၶႃႈမိုတ်ႈၵၼ်သွင်ပႃး တင်းတႄႉၵေႃႈ ဢွၼ်ၸဝ်ႈငႄႈၵေႃႈ ၼၼ်ႉၼႃႇ ပဵၼ်ၵူၼ်းၸဵတ်ႈၸဵတ်ႈ ယူႇၸွမ်းၵၼ်ၵေႃႈ ယူႇၵျွင်းဢွၼ်ႇၵေႃႈ ၵျွင်းလင်လဵဝ် သမ်ႉယူႇသွင်ပႃးၸိူင်ႉၼၼ်ၵႃႈ ၵုတိၼႃႇ ၼၼ်ႉပဵၼ်ၵျွင်းဢွၼ်ႇၵၼ်ၼႃႇ ၼေႃႈ ယူႇၵျွင်း မွၵ်ႈ 2 ဝႃး 1 ဝႃးဝၢႆးဢွၼ်ႇ ၸိူင်ႉၼၼ် ၵျွင်းဢွၼ်ႇမွၵ်ႈ ၵျွင်းမွၵ်ႈတၢၼ်ႇၼၼ်ႉၼႃႇ ၶႃသွင်ပႃး ႁဵတ်းၵေႃႉၵၼ်ၼႆ ဢၼ်ၼၼ်ႉၵေႃႈ ထၢင်ႇဝႃႈပဵၼ်ရႁၢၼ်းၸဵတ်ႈၸဵတ်ႈဢႃႈ ဢၼ်ပဵၼ်ၼၵႃးမႃးၽၢၼ်ႇႁဵတ်းရႁၢၼ်းၵေႃႈ ၵႂႃႇတုင်းသွမ်းၵေႃႈ ၵႂႃႇၸွမ်းၵၼ် မႃးၼင်ႈတြႃးၵေႃႈ ၼင်ႈၸွမ်းၵၼ် ဢုပ်ႇၵၼ်ၼႆ ႁဵတ်းၵေႃႉၵၼ်မႃး ပီယၢဝ်းၶၢဝ်းႁိုင်။ ၵူၺ်းၵႃႈဝႃႈ ထိုင်ၼင်ႇဝၼ်းၼိုင်ႈမႃး ဢၼ်ပဵၼ်ၼၵႃးၼႆႉ ရႁၢၼ်းၼၵႃးပႃးၼႆႉ မၼ်းသမ်ႉၶႂ်ႈၼွၼ်းၼႃႇဝႃႈ မၼ်းၶႂ်ႈႁဵတ်းသင်ၼႃႇ။ ၵူၼ်းၼၼ်ႉၼႆႉ ၸဵမ်ဝႃႈသတ်း ၸဵမ်ဝႃႈ ပေႃးၶႂ်ႈၼွၼ်းၼႆတႄႉ မၼ်းၸၢင်ႈဢဝ်ဢိင်တရေႇဢႃႈ မၼ်းၸၢင်ႈဢဝ်သရေႇဢႃႈ ၸွင်ႇၸၢင်ႈ။ မၢၼ်ႈၶဝ်ဝႃႈ ၸႂ်ႉမႃးသဵတ်ႈ ငၢႆႈမႃးသဵတ်ႈ ငၢၼ်းမႃးသဵတ်ႈ ဢၼ်ၼၼ်ႉၼႃႇ ပေႃးဢိုပ်းမႃးၵေႃႈ ဢမ်ႇဢဝ်သရေႇလႆႈ၊ ပေႃးႁၵ်ႉမႃးၵေႃႈ ဢမ်ႇဢဝ်သရေႇလႆႈဝႃႈ၊ ငၢႆႈမႃးသဵတ်ႈၼႆ ၶႂ်ႈၼွၼ်းမႃးၵေႃႈ ဢမ်ႇဢဝ်သရေႇလႆႈ။ မၼ်းၵေႃႈၶႂ်ႈၼွၼ်းၼႃႇၵေႃႈ ၶဝ်ႈၵိၼ်သွမ်းယဝ်ႉၸိူင်ႉၼႆ ၼႆၵေႃႈ မၼ်းၵေႃႈမႃးယူႇၼႂ်းၵျွင်းဢွၼ်ႇဢိတ်းၶဝ်ၼၼ်ႉၵေႃႈ ႁပ်ႉၽၵ်းတူငႄႈ ၽၵ်းတူမိူဝ်ႈၵွၼ်ႇၼႆႉၵေႃႈ မၼ်းၵေႃႈတေဢမ်ႇမီးသွတ်ႇသဵၼ်ႈၼႆႉ ဢၢပ်ႈတေဢမ်ႇမီး၊ မၼ်းၵေႃႈတေၸႃႉဝႆႉၸိူင်ႉၼႆၵႃႈ ၽၵ်းတူမႃးဢိုတ်းဝႆႉၸိူင်ႉၼၼ်ၵူၺ်း။ ပေႃးဢၼ်ၼၵႃးတူဝ်ၼႆႉ မၼ်းၼွၼ်းလပ်းၵႂႃႇၼႆ ၽုင်းတၶူဝ်းၼႆႉ ယုတ်းၵႂႃႇပႅတ်ႈဝႃႈ ၼေႃႈ။ ၶဝ်ၽၢၼ်ႇၽုင်းတၶူဝ်း ၶဝ်တေလႆႈမီးသတိၼႃႇ ဝႃႈၼွၼ်းလပ်းၵႂႃႇၼႆ သတိဢမ်ႇမီးၼႆၵေႃႈ မၼ်းၵေႃႈၶိုၼ်းပဵၼ်တူဝ်ၼၵႃးၵႂႃႇပႅတ်ႈလႄႈ ပဵၼ်ၼင်ႇၵႂႃႇပႅတ်ႈ ၼႃႇၵ ၼႃႇၵၼေႃႈ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မၼ်းၵေႃႈပဵၼ်ငူးလူင်ၼၼ်ႉၼေႃႈ။ ဢဝ်ပဵၼ်ငူးလူင်ၼၼ်ႉၼႃႇ ၼႃႇၵၼႆႉ ၵႂၢမ်းပႃႇလိဝႃႈ ၼႃႇၵၼႆႉ ႁဝ်းမႃးပိၼ်ႇဝႃႈပဵၼ်ငူးၼႆႉ တီႈတႄႉ လုၵ်ႉတီႈငူးၼၼ်ႉၼႆႉ ၵႂၢမ်းပႃႇလိလူးဝႃႈပဵၼ်ၼႃႇၵ ၵေႃႈပဵၼ်မၼ်းၼၵႃးၼေႃႈ ၼၼ်ႉ မၼ်းၵေႃႈပဵၼ်ၸဝ်ႈငူးၼၼ်ႉၼႃႇ။ မၢင်တူဝ်ၵေႃႈတေမီးၽုင်းၵၢမ်ႇၸိူင်ႉၼၼ်ၵႂႃႇၼေႃႈ။ ပေႃးမၼ်းၼွၼ်းၵေႃႈ လပ်းၵေႃႈ ၶိုၼ်းပဵၼ်တူဝ်ငူးလူင် ၶူတ်ႉၶူၺ်ႇ ယူႇဝႆႉၼႂ်းၵျွင်းဢွၼ်ႇၼၼ်ႉၼႆႉ တဵမ်ပိုၵ်းဝႃႈႁေ တဵမ်ပိၵ်း။ တႆးၵေႃႉ ၸဝ်ႈရႁၢၼ်းပႃးၼၼ်ႉၵေႃႈ သမ်ႉမီးတၢင်ႇၵေႃႉ သမ်ႉမႃးႁႃၶႃသွင်ၸဝ်ႈ ဢၼ်ပႃးၸဝ်ႈရႁၢၼ်း ဢၼ်ပဵၼ်ၼၵႃးၼၼ်ႉ ပိူၼ်ႈတၢင်ႇၸဝ်ႈတၢင်ႇပႃးမႃးႁႃ ပေႃးဝႃႈမႃးၽုၺ်ႇတူၺ်းၽၵ်းတူၼႆႉ မႃးႁၼ်ၸဝ်ႈရႁၢၼ်းတင်းသွင်ပႃး ႁၼ်ဢီႈသင်ၼႆ ႁၼ်ငူးလူင် ႁၼ်ဢီႈသင် ဢလူဝ်း ႁၼ်ငူးလူင် တူဝ်ယႂ်ႇတူဝ်လူင် မီးယူႇၼၼ်ႉၼႃႇ။ ဢလူဝ်း ၵျွင်းၶဝ်သမ်ႉ တေပဵၼ်ၵျွင်းၸိူင်ႉ ၵျွင်းထိူၼ်ႇဝႃႈၸိူင်ႉၼႆၵႂႃႇၼေႃႈ၊ မၼ်းတေမီးတူၼ်ႈမႆႉၼမ် ပႃႇမႆႉလိူင်ႇၸိူင်ႉၼႆ ႁဵတ်းၵျွင်းသုမ်ႉၵျွင်းၶႃးဢွၼ်ႇ ၵျွင်းမႆႉၵျွင်းၶႃးဢွၼ်ႇၸိူင်ႉၼၼ်။ ႁူဝ်း ၸဝ်ႈရႁၢၼ်းပႃးၼၼ်ႉ တူၵ်းၸႂ် ဢၼ်မႃးႁၼ်ၼၼ်ႉ ၽုၺ်ႇတူၺ်းၼႆႉ ပဵၼ်ငူးလူင် ဢူဝ်း ငူးလူင်မႃးၵိၼ်တႆးၵေႃႉႁဝ်းယဝ်ႉၼႆ ႁွင်ႉ ၵူၼ်းၼႆႉတူၵ်းၸႂ် ငူးၼႆႉႁွင်ႉမၢင်ႁႅင်းႁႅင်း။ ပေႃးငိၼ်းသဵင်ႁွင်ႉ ၸဝ်ႈရႁၢၼ်းပႃးၼၼ်ႉၼႆၵေႃႈ ရႁၢၼ်းဢၼ်ၽၢၼ်ႇ ဢၼ်ဢဝ်ၼၵႃးၽၢၼ်ႇႁဵတ်းပဵၼ်ငူးၼႆႉ ဢဝ်မၼ်းတိုၼ်ႇပႅတ်ႈလိူဝ်။ မၼ်းတူၵ်းၸႂ်ႁႂ်ႈတိုၼ်ႇ ႁိူဝ်း ၵဝ်ၼွၼ်းလၼ်ႇၵႂႃႇၼႆမႂ်းၼႆ မၼ်းၵေႃႈၶိုၼ်းမႃးၽၢမ်းႁဵတ်းတူဝ်ၶိုၼ်းပဵၼ်ရႁၢၼ်းၼႆယဝ်ႉ။ ၵမ်းၼႆႉ ပိူၼ်ႈၵေႃႈဢမ်ႇႁတ်းၸမ်တီႈႁိမ်းၵျွင်းဢွၼ်ႇၼၼ်ႉ။ ၸဝ်ႈပႃးၼၼ်ႉႁွင်ႉႁႂ်ႈ ငူးဢိူၺ်း မႃးၵိၼ် ၸဝ်ႈၸၢင်းႁဝ်းသွင်ပႃးပႅတ်ႈယဝ်ႉ ႁဵတ်းၼႆဝႃႈ။ ၵမ်းၼႆႉ ၵူၼ်းႁဝ်း ၸဝ်ႈရႁၢၼ်းၶဝ် ဢွၼ်ၵၼ်ၽႅဝ်မႃးၼမ်ၼႆၵေႃႈ မႃးလွမ်ႉတူၺ်း လွမ်ႉတူၺ်း။ ၵမ်ႈၽွင်ႈၵေႃႈ ၵႂႃႇငွႆးတူၺ်း ငွႆးတူၺ်းႁေၵေႃႈ သမ်ႉႁၼ်ငူးဢႃႈ ၵမ်းၼႆႉ သမ်ႉႁၼ်ၼၵႃးလူင်ဢႃႈ။ ၸဝ်ႈရႁၢၼ်းၼႃႇ ဢၼ်ပဵၼ်ၼၵႃး ၶိုၼ်းဢွၵ်ႇၵျွင်းမႃး။ ပေႃးဢွၵ်ႇၵျွင်းမႃးၵေႃႈ ႁိူဝ်း ၼၵႃးလူင်ၼၼ်ႉ ၵႂႃႇလႂ်လႃႇ ၼႆဝႃႈ။ ပိူၼ်ႈထၢမ်မၼ်းၼႆႉ မၼ်းၵေႃႈ ဢမ်ႇႁူႉဢေႃႈ ၼႆဝႃႈ။ မၼ်းပႅတ်ႉလႅၼ်ဝႃႈ ဢမ်ႇႁူႉ ၼႆဝႃႈ။ မိူဝ်ႈၵႆႈႁဝ်းမႃးႁၼ် သိုဝ်ႈၼႃႈတၼ်းတႃလီလီၼႆႉ ငူးလူင် ၼၵႃးလူင်ၼႆႉ မႃးၵိၼ်ရႁၢၼ်းတႆးၵေႃႉႁဝ်းၵႂႃႇၼႆ ၼႆ တူၺ်းဢႃႈ တူၺ်းမႃး။ ၸဝ်ႈရႁၢၼ်းမၢင်ၸဝ်ႈ ၶဝ်လႆႈတိပ်ႉပၸၵ်ႉၶုၼႆႉ ၶဝ်လႆႈတႃတိပ်ႉၵေႃႈမီး။ ၶဝ်ၸဝ်ႈဢဝ်တႃတိပ်ႉၼၼ်ႉ ႁႂ်ႈတူၺ်းၵႂႃႇဢေႃႈ။ ၸဝ်ႈရႁၢၼ်းပႃးၼႆႉ မၼ်းၸိုဝ်ႈၵူၼ်းၸႅတ်ႈလူင်ႁွႆး။ ပေႃးမၼ်းၸိုဝ်ႈၵူၼ်းၸႅတ်ႈၼႆ မၼ်းပဵၼ်ၼၵႃးၼႆ ႁူႉၵႂႃႇ။ ၸွင်ႇႁူႉဢမ်ႇႁူႉ။ ၶဝ်ဝႃႈ ၸဝ်ႈႁဝ်းၼႆႉ ဢမ်ႇၸိုဝ်ႈၵူၼ်းလူင်ၼႆ ၼေႃႈ၊ ၸဝ်ႈပဵၼ်ဢမၼုသ ၼႆၼၼ်ႉၼေႃႈ။ ဢမၼုသၼႆႉ ပွင်ႇဝႃႈ ဢမ်ႇၸိုဝ်ႈၵူၼ်း ၼေႃႈ။ တူၼ်ဢမၼုသေႃး ႁေႃးတိ၊ ၸဝ်ႈဢမ်ႇၸိုဝ်ႈရႁၢၼ်း ၸဝ်ႈဢမ်ႇၸိုဝ်ႈၵူၼ်း။ ၶဝ်ႁွင်ႉၵႂႃႇၸူးၽြႃးပဵၼ်ၸဝ်ႈ၊ ႁွင်ႉၵႂႃႇၸူးၽြႃး ႁွင်ႉၵႂႃႇၸူးၽြႃးပဵၼ်ၸဝ်ႈ။ ပေႃးႁွင်ႉၵႂႃႇၸူးတီႈၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈၵေႃႈႁူႉ ဢေႃႈ ၼၵႃးလူင်ဢိူၺ်း ႁဵတ်းသင်မႂ်းသမ်ႉမႃးႁဵတ်းၸိူင်ႉၼႆ၊ မႂ်းၽၢမ်းမႃးႁဵတ်းရႁၢၼ်းၼႆႉ ဢမ်ႇလႆႈၵူၺ်း။ မႂ်းပဵၼ်တိရိတ်ႉသၢၼ်ႇၼႃႇ၊ မႂ်းပဵၼ်တိရိတ်ႉသၢၼ်ႇ သတ်းတိရိတ်ႉသၢၼ်ႇ ဢၼ်ဝႃႈၼၼ်ႉ မႃးႁဵတ်းပဵၼ်ရႁၢၼ်းၼႂ်းသႃႇသၼႃႇၵဝ်ၼႆႉ ဢမ်ႇႁပ်ႉလႆႈၼႆ ၽြႃးပဵၼ်ၸဝ်ႈႁေႃးတြႃးပၼ်မၼ်း။ ၵွပ်ႈပိူဝ်ႈမၼ်းပဵၼ်တိရိတ်ႉသၢၼ်ႇၵေႃႈ မၼ်းၵေႃႈဢမ်ႇၸၢင်ႈလႆႈတြႃးၸၢတ်ႈၼၼ်ႉ။ ပေႃးၼႆၵေႃႈ ၼၵႃးတူဝ်ၼႆႉ ၼမ်ႉတႃဢွၼ်ႇတူၵ်း မုၵ်ႉတႃဢွၼ်ႇယွႆႉၵေႃႈ ဢေႃႈ ယွၼ်းတွင်းပၢၼ်ႇၶႃႈ ၼႆၵေႃႈ ၶိုၼ်းမိူဝ်းၶိုၼ်းမိူင်းၼၵႃးမၼ်းၼႃႇ။ တႄႉဝႃႈ တႃႇတေႁဵတ်းပဵၼ်ရႁၢၼ်းၼႆ မၼုသေႃးသိ ၸွင်ႇၸႂ်ႈၵူၼ်းႁႃႉ၊ ဢမၽၼ်ႇတေႇ ၸႂ်ႈၶႃႈဢေႃႈ ၼႆ တေလႆႈပဵၼ်ၵူၼ်းၸႅတ်ႈၸႅတ်ႈ။ တႃႇတေပဵၼ်ရႁၢၼ်းၵူၼ်းၸၢႆးသမ်ႉ ပုရိသေႃးသိ ၼႆၵေႃႈ ထၢမ်ၶေႃႈၼႂ်းသိမ်ႇၼၼ်ႉ ၸွင်ႇၸႂ်ႈၵူၼ်းၸၢႆးၸႅတ်ႈယူႇႁႃႉၼႆ၊ ဢမၽၼ်ႇတေႇ ပဵၼ်ၵူၼ်းၸၢႆးၸႅတ်ႈယူႇတီႈၶႃႈၼႆ ၸင်ႇတေလႆႈဢဝ်ၵူၼ်းၸၢႆးၼႆႉႁဵတ်း။ ႁဝ်းယၢမ်ႈငိၼ်းဢပုမ်ႇၶႂ်ႈၶူဝ်ဢၼ်ၼိုင်ႈ၊ လုၵ်ႈၸၢင်းမၼ်းၼႆႉ သမ်ႉမႃးႁဵတ်းရႁၢၼ်းၼႂ်းၵျွင်းႁိုင်ဢေႃႈ။ ပေႃႈမၼ်းသမ်ႉၶႂ်ႈမႃးႁဵတ်းတူင်ႇလၽႃႉဝႃႈႁေ ၶႂ်ႈမႃးႁဵတ်းသင်။ ပေႃႈလႆႈဢႃႇယုယႂ်ႇယဝ်ႉ သမ်ႉပဵၼ်ၵူၼ်းလၢတ်ႈသိုဝ်ႈ။ ပေႃႈဝႃႈ ၶႂ်ႈႁဵတ်းရႁၢၼ်းဢိူဝ်ႈ မႂ်းလုၵ်ႈၸၢင်းဢိူဝ်ႈ၊ ၸွင်ႇတေပဵၼ်လႆႈႁႃႉ လႆႈပေႃႈဢိူဝ်ႈ၊ သင်ႇၵၢၼ်းၵေႃႈမီးယူႇၼႆ ႁႃပၼ်ပရိၵ်ႉၶရႃႇပႅတ်ႇပိူင်ဢေႈ။ ၵမ်းၼႆႉ ဢဝ်မႃးၶၢမ်ႇၸၢင်း၊ တႃႇတေၶၢမ်ႇၸၢင်းၼၼ်ႉၵေႃႈ တေလႆႈမီးပရိၵ်ႉၶရႃႇပႅတ်ႇပိူင်ၼၼ်ႉၼႃႇၼေႃႈ။ သပိတ်ႈႁိုဝ် သင်ႇၵၢၼ်းႁိုဝ် မိတ်ႉထႃႇႁူဝ်ႁိုဝ် ၵွၵ်းၸႅတ်ႈၼမ်ႉႁိုဝ် ၸိူဝ်းၼႆႉ မၼ်းတေလႆႈမီးပရိၵ်ႉၶရႃႇပႅတ်ႇပႃး။ လုၵ်ႈၸၢင်းၵေႃႈ ႁႃပၼ်ႁေၵေႃႈ မႃးထၢမ်ၵၼ်ၼႂ်းသိမ်ႇၼၼ်ႉၼေႃႈ။ ၵေႃႉပဵၼ်လုၵ်ႈၼၼ်ႉ သမ်ႉႁဵတ်းၵူၼ်းၸႅတ်ႈထၢမ်ရႁၢၼ်းလွင်းၼေႃႈ၊ မႃးၸႅတ်ႈထၢမ်ဝႃႈ မၼုသေႃးသိ ၸွင်ႇၸႂ်ႈၵူၼ်းၸႅတ်ႈယူႇႁိုဝ်ၼႆ။ ၵူပဵၼ်ၵူၼ်းလၢတ်ႈသိုဝ်ႈ ၵေႃႈဢမ်ႇပဵၼ်ၵူၼ်း ၵေႃႈပဵၼ်သတ်းၼႆ ၼႆဝႃႈ။ ဢေႃႈ ပေႃႈဢိူၺ်း ၼႆႉပဵၼ်ၽိင်ႈထုင်းထၢမ်ၼႆ ပိူၼ်ႈထၢမ်ၼႆ ဢမ်ႇႁူႉလူးၼႆ။ ဢူႈၵေႃႈ သိုဝ်ႈလိူၵ်ႈထိူၵ်ႈၸိူင်ႉၼၼ်ဝႆႉၼၼ်ႉၼႃႇၼေႃႈ။ ပေႃးပဵၼ်ၵူၼ်းၸႅတ်ႈၵေႃႈ ဢမၽၼ်ႇတေႇလႄႈ ဢမၽၼ်ႇတေႇ ၼႆ မၼ်းၵေႃႈ ၶိုၼ်းထၢမ်မႃးထႅင်ႈၶေႃႈဢႃႈ ပုရိသေႃးသိ ၸွင်ႇၸႂ်ႈၵူၼ်းၸၢႆးၸႅတ်ႈယူႇႁိုဝ်ၼႆ။ ဢူႈၶဝ်ပဵၼ်ၵူၼ်းလၢတ်ႈသိုဝ်ႈၼေႃႈ၊ ပေႃးၵေႃႈဢမ်ႇၸႂ်ႈၵူၼ်းၸၢႆးၸႅတ်ႈ ၸွင်ႇမႃးၸဝ်ႈတေပဵၼ်ၵူၼ်းၵေႃႈဢမ်ႇၸႂ်ႈၼႆ။ ၸိူင်ႉၼႆၵေႃႈမီးၼႆႉ ၼႂ်းသိမ်ႇႁဝ်းယၢမ်ႈငိၼ်း ၸဝ်ႈသြႃႇလူင်ၶဝ်ၶႆႈႁဝ်းၵေႃႈလႆႈ လဵဝ် ပေႃးပဵၼ်သင်ႇၶႃႇရႁၢၼ်းမႃး မိူၼ်ၼင်ႇၸဝ်ႈသၢင်ႇႁဝ်းၶဝ် ၼင်ႈယူႇသိုဝ်ႈၼႃႈႁဝ်းၼႆႉ ႁႃႈပႃးႁူၵ်းပႃး ပႃးၸဵမ်တူင်ႇလၽႃႉ သင်ႇၶႃႇၸဝ်ႈၼႆႉ ဢၼ်မႃးမီးယူႇသိုဝ်ႈၼႃႈတၼ်းတႃၼႆႉၼႆႉ ၶဝ်ၸဝ်ႈၼႆႉ ၶဝ်ၸိုဝ်ႈဝႃႈပဵၼ်သင်ႇၶႃႇၼႆယဝ်ႉ။ ၶဝ်ၸိုဝ်ႈဝႃႈပဵၼ်သင်ၵေႃႈ သင်ႇၶေႃး တုတ်ႉသီႇလေႃး ၼႃႇမ ၼတ်ႉထိ ၼႆၵေႃႈဝႃႈ။ ၵႂၢမ်းၽြႃးပဵၼ်ၸဝ်ႈဝႃႈ သင်ႇၶေႃး တုတ်ႉသီႇလေႃး ၼႃႇမ ၼတ်ႉထိ။ သင်ႇၶႃႇၼႆႉ မၼ်းပဵၼ်ၶၼ ဢၼ်ဝႃႈ မၼ်းပဵၼ်မူႇၸုမ်းဢႃႈ။ ပေႃးပဵၼ်မူႇၸုမ်းၼႆ သင်ႇၶၵုၼေႃး ဢၼၼ်ႇတေႃး ၼႆၵေႃႈ ႁဝ်းဝႃႈ ၵုင်ႇၵုၼ်းမုၼ်ငဝ်းသင်ႇၶႃႇၼႆႉ ဢမ်ႇမီးတီႈတႅၵ်ႇ။ တႄႇဝႃႈ ႁဝ်းဝႆႈသႃသင်ႇၶႃႇရႁၢၼ်း ပဵၼ်ၸဝ်ႈသၢင်ႇဢွၼ်ႇၵေႃႈယဝ်ႉ မုၼ်ၸၢင်းဢွၼ်ႇၵေႃႈယဝ်ႉ ၸဝ်ႈသြႃႇလူင်ၵေႃႈယဝ်ႉ ဢေႃႈ ၶဝ်ၸဝ်ႈၼႆႉ ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ ၶဝ်ပဵၼ်သင်ႇၶႃႇ။ ဢေႃႈ သင်ႇၶႃႇၼၼ်ႉ ပဵၼ်ၸဝ်ႈသိၼ်သႂ်မူတ်းမူတ်းယဝ်ႉဝႃႈ သင်ႇၶေႃး တုတ်ႉသီႇလေႃး ၼႃႇမ ၼတ်ႉထိ ၼႆၸင်ႇဝႃႈ ႁဝ်းဝႆႈသႃသင်ႇၶႃႇရႁၢၼ်း ဢၼ်ဝႃႈၼၼ်ႉၼႆႉ ႁဝ်းတေလႆႈဝႆႈ ၵုင်ႇၵုၼ်းမုၼ်ငဝ်း သင်ႇၶႃႇၸဝ်ႈ။ ဢၼ်သင်ႇၶႃႇမီးသိုဝ်ႈၼႃႈတၼ်းတႃႁဝ်းၼႆႉ ႁွင်ႉဝႃႈ သမုတိသင်ႇၶႃႇ။ ပွင်ႇဝႃႈႁိုဝ်ၵေႃႈ သမုတိသင်ႇၶႃႇၼႆႉ ပွင်ႇဝႃႈ သမ်ႇမုတ်ႉႁေလႄႈ ပဵၼ်သင်ႇၶႃႇ။ သင်ႇၶႃႇၼႆႉ မီးသွင်မဵဝ်းၼႃႇ၊ ပေႃးႁူဝ်ဝႃႈ ဢရိယသင်ႇၶႃႇႁေ သမုတိသင်ႇၶႃႇၼႆႉ မီးသွင်ထၢၼ်ႈ။ ဢၼ်လႆႈမၵ်ႉတြႃး ၽူဝ်ႇတြႃးၵႂႃႇၼၼ်ႉ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ဢရိယသင်ႇၶႃႇ။ ဢၼ်ၶဝ်ႈသိမ်ႇႁေ ႁပ်ႉဢဝ်သရၼၵုင်ႇႁေ ပဵၼ်ရႁၢၼ်း ပဵၼ်ၸဝ်ႈသၢင်ႇၵႂႃႇၼၼ်ႉ ႁွင်ႉဝႃႈ သမုတိသင်ႇၶႃႇ။ သမုတိသင်ႇၶႃႇၵေႃႈ ႁဝ်းတေလႆႈဝႆႉၼမ်ႉၼၵ်း ၼေႃႈ၊ ဝႆႉၼမ်ႉၼၵ်းၸိူင်ႉႁိုဝ်ၼႆ ၶဝ်ၸဝ်ႈၼႆႉ ၶဝ်ႈပႃးၼႂ်းၸုမ်းသင်ႇၶႃႇၼႆႉ၊ ၶဝ်ႈပႃးၼႂ်းလႂ်၊ ၶဝ်ႈပႃးၼႂ်းၸုမ်းသင်ႇၶႃႇ။ ၶဝ်ၸဝ်ႈၼႆႉ ထႅင်ႈပိူင်ၼိုင်ႈၼႆႉ ၶဝ်ၸဝ်ႈတၢင်တူဝ်သင်ႇၶႃႇတင်းသဵင်ႈ။ သင်ႇၶႃႇဢၼ်မီးယူႇတီႈၵျွင်းႁေႃၶမ်းၼႆႉၼႆႉ ၶဝ်တၢင်တူဝ်သင်ႇၶႃႇၼႂ်းၵုၼ်သမ်ႇပုတိပၢတ်ႈ ပတ်းပိုၼ်ႉ ၶဝ်တၢင်တူဝ်မူတ်းဢႃႈ။ သမုတိသင်ႇၶႃႇၵေႃႈ ၶဝ်တၢင်လႆႈ၊ ဢရိယသင်ႇၶႃႇၵေႃႈ ၶဝ်တၢင်လႆႈ။ ၶဝ်ၸဝ်ႈၼႆႉ မၼ်းမီးသုၼ်ႇလႆႈၸိူင်ႉႁိုဝ် မၼ်းမီးၽွၼ်းလီၸိူင်ႉႁိုဝ်ၼႆ မိူၼ်ၼင်ႇဝႃႈ မိူင်းတေႃႇမိူင်း ၵပ်းသိုပ်ႇတိတ်းတေႃႇၵၼ်ၼႆႉ ပိူၼ်ႈလႆႈဝႆႉ လုမ်းၼွၵ်ႈမိူင်းၼႆႉ ပိူၼ်ႈလႆႈဝႆႉ ၸွင်ႇလႆႈဝႆႉ ဢမ်ႇလႆႈဝႆႉ။ ပေႃးထႆးၶဝ်ဝႃႈၼႆႉ ၶဝ်လႆႈဝႆႉ သถานทูต ဢၼ်ဝႃႈၼၼ်ႉၼေႃႈ၊ သถานทูต ၶဝ်လႆႈဝႆႉၼႃႇ တၢၼ်ႇယူင်းၼႆႉ မၢၼ်ႈၶဝ်ဝႃႈၼၼ်ႉၼေႃႈ။ ၵႂၢမ်းႁဝ်းဝႃႈ လုမ်းတၢင်မိူင်း လုမ်းမၢင်ၵေႃႈ ပိူၼ်ႈလႆႈဝႆႉ လုမ်းတၢင်မိူင်း။ မိူၼ်ၼင်ႇ လုမ်းတၢင်မိူင်း မိူင်းမၢၼ်ႈ ၵေႃႈမီးဝႆႉတီႈမိူင်းထႆး ၵေႃႈမီးတီႈမိူင်းၵွၵ်ႇၼႆႉ။ ၵူၼ်းဢၼ်ထမ်းႁၢမ်ႈၼႃႈၵၢၼ် ဢၼ်ပဵၼ်ၽူႈတၢင်မိူင်းၼၼ်ႉၼေႃႈ ဢၼ်ဝႃႈ တၢၼ်ႇဢမၢတ်ႈဢၼ်ၼၼ်ႉၼေႃႈ ၵႅမ်ၽွင်းတၢင်မိူင်းၼႆႉ ပိူၼ်ႈႁွင်ႉၸိူင်ႉၼႆ ၵႂၢမ်းတႆးဝႃႈ ၵႅမ်ၽွင်းတၢင်မိူင်းၼႆႉ မၼ်းၵေႃႈတၢင်တူဝ်မိူင်းမၢၼ်ႈၼႆႉ ၵေႃႈယူႇဝႆႉတီႈမိူင်းၵွၵ်ႇ။ ၼႂ်းဝၢင်းလုမ်းတၢင်မိူင်း မိူင်းမၢၼ်ႈ ဢၼ်မီးတီႈမိူင်းၵွၵ်ႇၼၼ်ႉၼႆႉ ဢုပတေႇမိူင်းမၢၼ်ႈ မီးၼႂ်းၼၼ်ႉမူတ်းမူတ်း။ ဢႃႇၼႃႇၼႆႉ မီးၼႂ်းၼၼ်ႉမူတ်းမူတ်း။ ၶုၼ်ၽွင်းတၢင်မိူင်းၼၼ်ႉၼႆႉၵေႃႈ မၼ်းတၢင်တူဝ်ၵူၼ်းမိူင်းမၢၼ်ႈပတ်းပိုၼ်ႉ၊ တၢင်တူဝ်လူင်ပွင်ၸိုင်ႈမိူင်းမၢၼ်ႈပတ်းပိုၼ်ႉ၊ တၢင်တူဝ်ၵူၼ်းမိူင်းမၢၼ်ႈပတ်းပိုၼ်ႉ။ မၼ်းမီးဢေႃႇတေႃႇရီႇတီႇ မၼ်းမီးပႃႇဝႃႇ ၸႂ်ႉတိုဝ်းလႆႈ တဵမ်တဵမ်ထူၼ်ႈထူၼ်ႈ။ လူဝ်ႇပၼ်ပၢတ်ႉသ်ပွတ်ႉႁိုဝ် လူဝ်ႇပၼ်ၸိူင်ႉႁိုဝ် လူဝ်ႇၵမ်ႉထႅမ်ၵူၼ်းဝၢၼ်ႈၵူၼ်းမိူင်း ႁဝ်းဢၼ်ၵႂႃႇယူႇမိူင်းတၢင်ႇတီႈသီႇလႅၼ်ၼၼ်ႉၼႆႉ ၶဝ်ၸဝ်ႈမီးပုၼ်ႈၽွၼ်းဢဝ်လႆႈ တဵမ်တဵမ်ထူၼ်ႈထူၼ်ႈၼႆႉ ပၼ်ဢႃႇၼႃႇ တဵမ်တဵမ်ထူၼ်ႈထူၼ်ႈၼႆႉ။ ၼႆႉၵေႃႈမိူၼ်ၼၼ်ၼေႃႈ။ သမုတိသင်ႇၶႃႇ ဢၼ်မီးတီႈၽၢႆႇၼႃႈ ပေႃႈဢွၵ်ႇမႄႈဢွၵ်ႇၶဝ်ၼႆႉၵေႃႈ ၶဝ်ၸဝ်ႈၼႆႉၵေႃႈ တၢင်တူဝ်သင်ႇၶႃႇပတ်းပိုၼ်ႉ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ တၢင်တူဝ်သင်ႇၶႃႇ ၼိုင်ႈမူႇၼိုင်ႈၸုမ်းၸိုင် တၢင်တူဝ်သင်ႇၶႃႇပတ်းပိုၼ်ႉ၊ တၢင်တူဝ်သင်ႇၶႃႇပႃးၸဵမ် ၸဝ်ႈသႃႇရိပုတ်ႉတရႃႇ ပႃးၸဵမ် ၸဝ်ႈမွၵ်ႉၵလၢၼ်ႇ ၸဝ်ႈဢၼုရုတ်ႉထ ဢသ်ႉသသီႇၶဝ် ပႃးတင်းမူတ်းတင်းသဵင်ႈၼႆႉ ၶဝ်ၸဝ်ႈၼႆႉပဵၼ် သမုတိသင်ႇၶႃႇ။ ၸင်ႇဝႃႈ သင်ႇၶေႃး တုၵ်ႉသီႇလေႃး ၼႃႇမ ၼတ်ႉထိ သင်ႇၶႃႇဝႃႈၼၼ်ၼႆႉ မၼ်းပဵၼ်ဢုမုၼ်ၽုင်းယႂ်ႇလႄႈ မိူၼ်ၸိူင်ႉၼင်ႇ ၼမ်ႉသမုတ်ႉတရႃႇၼၼ်ႉၼေႃႈ။ ၼမ်ႉသမုတ်ႉတရႃႇၼႆႉ ပေႃးဝႃႈ ပေႃႈမႄႈၶဝ်ၵႂႃႇႁၼ် ၼမ်ႉပၢင်ႇလၢႆႇ ၼမ်ႉထလေးလူင်ၼၼ်ႉၼႆႉ မၼ်းၵေႃႈမီးသီဢၼ်လဵဝ်ၵူၺ်း သွမ်ႇသိူဝ်းႁိုၵ်းလူင်ၼႆႉ တူၺ်းပေႃးသုတ်း ၽွမ်ႉႁူၽွမ်ႉတႃၵႂႃႇ ပဵၼ်ၼမ်ႉသႂ် ၼမ်ႉသီလဵဝ်ၵူၺ်းဝႃႈ။ သင်ႇၶႃႇၵေႃႈ ပေႃးဢဝ်ၸုမ်းသင်ႇၶႃႇဝႃႈၼႆ မၼ်းပဵၼ်သင်ႇၶႃႇ ၸိုၼ်ႈသႂ်မႅၼ်ႈမႅၼ်ႈ ၸိုၼ်ႈသႂ်တင်းသဵင်ႈ ႁဝ်းလႆႈပွင်ႇၸႂ်။ ၵူၺ်းၵႃႈ ဢၼ်ပဵၼ်ပုၵ်ႉၵူဝ်ႇၸဝ်ႈလႂ်ၸဝ်ႈၼၼ်ႉ ဢၼ်ၼၼ်ႉတႄႉ မၼ်းၵေႃႈမီးတိတ်းယုတ်ႈယွမ်း ႁင်းၽႂ်ႁင်းမၼ်း။ ႁဝ်းၸဝ်ႈသုၶမ်းၵေႃႈ မီးတိတ်းယုတ်ႈယွမ်း၊ ၵူႈၸဝ်ႈၵူႈပႃးၵေႃႈ မီးတိတ်းယုတ်ႈယွမ်း။ ဢၼ်ၼႆႉသမ်ႉ တႅၵ်ႈၼႄၸိူင်ႉႁိုဝ်၊ တႅၵ်ႈၼႄမိူၼ်ၸိူင်ႉၼင်ႇ မႄႈၼမ်ႉဢၼ်လႆၶဝ်ႈၼႂ်းသမုတ်ႉတရႃႇ။ မႄႈၼမ်ႉဢၼ်လႆၶဝ်ႈၵႃႈလႂ်၊ မႄႈၼမ်ႉဢၼ်လႆၶဝ်ႈၼႂ်းသမုတ်ႉတရႃႇ။ ၼမ်ႉၵင်ႇၵႃႇ ယမုၼႃႇ ဢသီႇလဝတီႇ မႁိသရၽုလႄႈသင်၊ ၼမ်ႉၶူင်းလႄႈသင်၊ ၼမ်ႉဢေႇရႃႇဝတီႇလႄႈ ၼမ်ႉၵဵဝ်လႄႈသင်၊ မၢင်ၵေး မၢင်ၵေးၼႆႉ မၼ်းၸၢင်ႈၶုၼ်ႇၼေႃႈ၊ ၸၢင်ႈၶုၼ်ႇ ၸၢင်ႈၶုၼ်ႇၼေႃႈ။ မိူၼ်ၼင်ႇ ၼမ်ႉၶူင်း ၼမ်ႉပၢင် ၸပ်းၵၼ် ႁဝ်းၵႂႃႇတူၺ်းတီႈသူပ်းပၢင် ပွၵ်ႈပူၼ်ႉ မိူဝ်ႈလိူၼ်ပူၼ်ႉ ၼမ်ႉပၢင်ၼႆႉ သႂ်သိူင်ႇႁိူင်း လႆၶဝ်ႈၸူးၼမ်ႉၶူင်း၊ ၼမ်ႉၶူင်းၼႆႉ ၶုၼ်ႇၼေႃႈ၊ ပိူၼ်ႈသေၶမ်းတၢင်းၼိူဝ်မၼ်းလႄႈ ၼေႃႈ။ လႆၶဝ်ႈၵႂႃႇၼႂ်းၼမ်ႉသမုတ်ႉတရႃႇၵေႃႈ ၼမ်ႉၶူင်းၼႆႉ ၶုၼ်ႇၼေႃႈ။ ၵူၺ်းၵႃႈ ပေႃးၶဝ်ႈၵႂႃႇလေႃးၵၼ်တင်းၼမ်ႉသမုတ်ႉတရႃႇၼႆႉ ၼမ်ႉၶူင်းၵေႃႈ မၼ်းမီးယဝ်ႉ။ ဢၼ်ၼၼ်ႉ မၼ်းပဵၼ်သင်ႇၶႃႇၵႂႃႇ။ ၸဝ်ႈလႂ်ၸဝ်ႈၼၼ်ႉၼႆႉ မၼ်းမီးတၢင်းယုပ်ႈယွမ်း။ ၵူၺ်းၵႃႈ ႁဝ်းယႃႇပေၵႂႃႇတူၺ်းတၢင်းယုပ်ႈယွမ်း သင်ႇၶႃႇၸဝ်ႈၶဝ်၊ ႁဝ်းလူဝ်ႇတူၺ်း လွင်ႈလီမၼ်း။ ၵူၼ်းႁဝ်းၼႆႉ လွၵ်းလီၵေႃႈ မီးယူႇၵူႈၵေႃႉ၊ လွၵ်းႁၢႆႉၵေႃႈ မီးယူႇၵူႈၵေႃႉ။ ပေႃးႁဝ်းမေႃတူၺ်း လွၵ်းလီပိူၼ်ႈ သုၼ်ႇလီပိူၼ်ႈ ၼေႃႈ ႁဝ်းလႆႈၸႂ်ၵုသူဝ်ႇ ပဵၼ်ၸႂ်ၵုသူဝ်ႇ ပဵၼ်ၸႂ်သင်၊ ပေႃးႁဝ်းၵႂႃႇႁႃတူၺ်း ဢပျတ်ႈပိူၼ်ႈၼႆၵေႃႈ ႁဝ်းၵေႃႈဢွၵ်ႇၸႂ်ဢၵုသူဝ်ႇ။ ၼင်ႇႁဝ်းလူဝ်ႇမေႃတူၺ်း ၵႂၢမ်းတႆးႁဝ်းဝႃႈ မီးတႃ ႁႂ်ႈမေႃလူ မီးႁူ ႁႂ်ႈမေႃထွမ်ႇ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆၼေႃႈ။ လႄႈၼႆႉ ႁဝ်းၸဝ်ႈၶႂ်ႈလၢတ်ႈၼႄ လွင်ႈလူၺ်ႈၵုင်ႇၵုၼ်း မုၼ်ငဝ်းသင်ႇၶႃႇ သင်ႇထေႇ ၵေႃးတမီႇ တေႇႁိ သင်ႇၶေႇ တိင်ႇၼမ်ႇမၽလမ်ႇ ၼႆႉ ႁဝ်းလႆႈသွၼ်မႃး ၸဵမ်မိူဝ်ႈလႂ် တၢင်းႁိုင်တၢင်းႁီး ပေႃးမႃးဢဝ်တူၺ်းတီႈပွင်ႇမၼ်းၼၼ်ႉ ၽြႃးပဵၼ်ၸဝ်ႈ တိုၵ်းသူၼ်းဝႃႈ ႁႂ်ႈမႄႈၼၢင်းၵေႃးတမီႇ လူႇသၢင်ႇၵၢၼ်းၼၼ်ႉၼႆႉ ႁႂ်ႈလူႇသင်ႇၶႃႇ မႄႈၼၢင်းၵေႃးတမီႇ ယိူင်းဢၢၼ်းတႄႉ ဢၢၼ်းၶႂ်ႈလူႇတူဝ်ၽြႃးပဵၼ်ၸဝ်ႈ ၵွပ်ႈပိူဝ်ႈဝႃႈ မၼ်းဝႆႈၽြႃးပဵၼ်ၸဝ်ႈၼႆႉ မိူၼ်လုၵ်ႈၸၢႆးမၼ်းၸဝ်ႈၼိုင်ႈယဝ်ႉ။ မႄႈၸဝ်ႈသိတ်ႉထၢတ်ႈ ၼွၼ်းၽေးၵႂႃႇ မိူဝ်ႈၽွင်းၸဝ်ႈသိတ်ႉထၢတ်ႈလႆႈဢႃႇယု 7 ဝၼ်း မႄႈၼၢင်းႁေႃၶမ်း သီရိမႃႇမႃႇယႃႇ ၼွၼ်းၽေးၵႂႃႇလႄႈ မႄႈၼၢင်းၵေႃးတမီႇ ဢၼ်ပဵၼ်ၼွင်ႉယိင်း သီရိမႃႇမႃႇယႃႇၼႆႉ ၶိုၼ်းသွမ်ၼူမ်း ၸဝ်ႈသိတ်ႉထၢတ်ႈႁေ ယႂ်ႇမႃး လႆႈဝႃႈမၼ်းပဵၼ်မႄႈၼူမ်းၵေႃႈဝႃႈ မႄႈၼႃႉၵေႃႈဝႃႈ ႁၵ်ႉၸဝ်ႈသိတ်ႉထၢတ်ႈၼႆႉ ထိုင်တီႈဝႃႈ ၸဝ်ႈသိတ်ႉထၢတ်ႈပဵၼ်ၽြႃးမႃး မႄႈၼႃႉၼႆႉ ႁဵတ်းသၢင်ႇၵၢၼ်းၼႆႉ ၶႂ်ႈလူႇၽြႃးပဵၼ်ၸဝ်ႈ လႆႈမႃးသွင်ၽိုၼ် မႃးလူႇ ၽြႃးပဵၼ်ၸဝ်ႈဝႃႈ ၶႂ်ႈႁႂ်ႈမႄႈၼႃႉၵေႃးတမီႇ လႆႈၵုသူဝ်ႇယႂ်ႇ လႆႈၵုသူဝ်ႇဢေႇဢႃႈ လႆႈၵုသူဝ်ႇယႂ်ႇဢႃႈ ၶႂ်ႈႁႂ်ႈလႆႈၵုသူဝ်ႇယႂ်ႇယႂ်ႇၼမ်ၼမ်ဢႃႈ တိင်ႇၼမ်ႇမၽလမ်ႇၼႆႉ ဢၢတ်ႇၼပ်ႉဢၢၼ်ႇလႆႈ ၶႂ်ႈႁႂ်ႈလႆႈၵုသူဝ်ႇၼႆလႄႈ ၽြႃးပဵၼ်ဝႃႈ တိင်ႇၼင်ႇ သင်ႇၶေႇ ၵေႃးတမီႇ တေႇႁိ မႄႈၼႃႉၵေႃးတမီႇ လူႇပၼ်သင်ႇၶႃႇၸဝ်ႈလႄႈ သင်ႇၶေႇ တိင်ႇၼမ်ႇမၽလမ်ႇ လူႇသင်ႇၶႃႇၸဝ်ႈၼႆႉ ၽွၼ်းလီမၼ်းၼႆႉ ဢမ်ႇၼပ်ႉဢၢၼ်ႇလႆႈ။ မႄႈၼႃႉဝႃႈ ၶႃႈယိူင်းဢၢၼ်းတႃႇလူႇၸဝ်ႈၶႃႈဢေႃႈ။ ၽြႃးပဵၼ်ၸဝ်ႈဝႃႈ ၸိူဝ်းလူႇသင်ႇၶႃႇၼႆႉ သွင်ဢၼ်ၼႆႉ မၼ်းၶဝ်ႈၵၼ်လႆႈ။ ၼႂ်းၵႄႈၵၢင်ၼႆႉၼႆႉ ၸင်ႇဝႃႈလႆႈမီး တတ်းပႃႇသႅၼ်ႇ ဢၼ်ဢင်းၵိတ်ႉၶဝ်ဝႃႈၼၼ်ႉ ၸဝ်ႈဢႃႇၼၼ်ႇတႃႇ လႆႈမႃးၶဝ်ႈၵႄႈပၼ်ၼႂ်းၵၢင်မၼ်းၼေႃႈ။ ၽြႃးပဵၼ်ၸဝ်ႈၶႃႈ မႄႈၼႃႉၵေႃးတမီႇၵေႃႈ မီးၵျေးၸူးၼိူဝ်ၸဝ်ႈႁဝ်း ပဵၼ်မႄႈၼူမ်းၸဝ်ႈႁဝ်းဢေႃႈ။ မႄႈၼႃႉၵေႃႈ ၵိၼ်းမႃးၶတ်းၸႂ်ႁဵတ်းမႃးသင်ႇၵၢၼ်းၼႆႉ သွင်ၽိုၼ်ၼႆႉ ၸဝ်ႈႁဝ်းႁပ်ႉဢဝ်ၽိုၼ်ၼိုင်ႈၶႃႈလႄႈ တႃႇၽိုၼ်ၼိုင်ႈၼႆႉ ၸႂ်ႉႁႂ်ႈမႄႈၼႃႉလူႇပၼ်သင်ႇၶႃႇလႄႈ ၼႆႁဵတ်းၼႆ ၽြႃးပဵၼ်ၸဝ်ႈႁပ်ႉၽိုၼ်ၼိုင်ႈ တႃႇၽိုၼ်ၼိုင်ႈၼၼ်ႉ ၸႂ်ႉႁႂ်ႈလူႇပၼ်သင်ႇၶႃႇ။ ႁဵတ်းသင်လႄႈ ၽြႃးပဵၼ်ၸဝ်ႈယွင်ႈယေႃး ႁႂ်ႈလူႇပၼ်သင်ႇၶႃႇဝႃႈၼၼ်ၼႆႉ ၽြႃးပဵၼ်ၸဝ်ႈႁၼ်ပုၼ်ႈတႃႇမိူဝ်းၼႃႈ ပေႃးႁဝ်းၸဝ်ႈတူၺ်းၼႆႉ ႁဵတ်းသင်ၼႆ ၽြႃးပဵၼ်ၸဝ်ႈပဵၼ်ၽြႃးမႃးၼႆႉ ၵႅၼ်ႇၸဝ်ႈတေယူႇၵႂႃႇၼႂ်း ၸူဝ်ႈပၢၼ်မၼ်းၸဝ်ႈၼႆႉ တေပဵၼ်ၽြႃးၼႆႉ တေယူႇၵႂႃႇ ဢႃႇယု 80 ဝႆႉလႄႈ။ ဢႃႇယုၵႃႈႁိုဝ်။ ပေႃးဢႃႇယု 80 ယဝ်ႉၼႆ ၵဝ်ၽြႃးပဵၼ်ၸဝ်ႈၼႆႉ တေလႆႈဢဝ်ၼိပ်ႉပၢၼ်ႇၼႆ ၽြႃးပဵၼ်ၸဝ်ႈႁူႉဝႆႉ။ ဢႃႇယုၵူၼ်းႁဝ်းႁႃႈပုၼ်ႈၼႆႉ ၽြႃးပဵၼ်ၸဝ်ႈၵူႈၸဝ်ႈၸဝ်ႈၼႆႉ ယူႇၵႂႃႇသီႇပုၼ်ႈလွတ်ႈလွတ်ႈဢႃႈ။ ဢႃႇယုၵူၼ်းႁဝ်းၽွင်းမိူဝ်ႈၼၼ်ႉ 100 ပီၼႆၵေႃႈ ၽြႃးပဵၼ်ၸဝ်ႈယူႇၵႂႃႇသီႇပုၼ်ႈၼႆၵေႃႈ ယူႇၵႂႃႇ 80။ မၼ်းၸဝ်ႈပဵၼ်ၽြႃးလႆႈယူႇၵႂႃႇ 45 ဝႃႇ မၼ်းၸဝ်ႈႁေႃးတြႃးၵႂႃႇ။ ပေႃးၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇယဝ်ႉၼႆၵေႃႈ တြႃးၸဝ်ႈၼႆႉ ၽြႃးပဵၼ်ၸဝ်ႈဢမ်ႇႁေႃးလႆႈယဝ်ႉလူင်။ ဢၼ်တေသိုပ်ႇႁေႃးၼႆႉ ၽြႃးပဵၼ်ၸဝ်ႈႁၼ်ထိုင်ဝႃႈပဵၼ်ၽႂ် ပဵၼ်လုၵ်ႈၼွင်ႉတပႄးမၼ်းၸဝ်ႈ ပဵၼ်သင်ႇၶႃႇ။ ၶႂ်ႈႁႂ်ႈတၵႃႇၶဝ်ပၼ်ႁႅင်းသင်ႇၶႃႇ ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈ ပႃႇၸႃးပၼ်သင်ႇၶႃႇ ဢူးၸႃးပေႇပၼ်သင်ႇၶႃႇ ၸိူဝ်းမိူၼ်ၼၼ်ႉၼေႃႈ။ သင်ႇၶေႇ တိင်ႇၼိမၽလံ သင်ႇၶေႇ ၵေႃးတမေႇ တေႇႁိ မႄႈၼႃႉ လူႇပၼ်သင်ႇၶႃႇလႄႈ ဝႃႈၼၼ်။ သင်ႇၶႃႇၶဝ်ၸဝ်ႈၼႆႉ တေသိုပ်ႇလၢမ်းတၢမ်သႃႇသၼႃႇၼေႃႈ သိုပ်ႇသၢႆၸႂ်သႃႇသၼႃႇမႃး ပၢၼ်သိုပ်ႇပၢၼ် သြႃႇသိုပ်ႇတပႄး တပႄးသိုပ်ႇသြႃႇ သိုပ်ႇမႃးတေႃႇထိုင်ပၢၼ်ႁဝ်း ယၢမ်းလဵဝ်ၼႆႉၵေႃႈ ဢၼ်ဢဝ်တြႃးၽြႃးပဵၼ်ၸဝ်ႈၽႄႈတိူၼ်းၼႆႉလႄႈ ႁေႃးၼႄပၼ်တၵႃႇၶဝ်ၼႆႉၵေႃႈ ပိူင်လူင်မၼ်းၼႆႉ ပဵၼ်သင်ႇၶႃႇၼႆႉ ပဵၼ်ႁႅင်းယႂ်ႇလူင်မၼ်းယဝ်ႉ။ ၸွင်ႇၸႂ်ႈဢမ်ႇၸႂ်ႈဢႃႈ။ ၼႆႉၸင်ႇဝႃႈ ႁဝ်းၼပ်ႉယမ်သင်ႇၶႃႇၼႆႉၼႆႉ ဢေႃႈ ၶဝ်ၸဝ်ႈၼႆႉပဵၼ် ၵေႃႉဢၼ် ပူၵ်းပွင်သႃႇသၼႃႇမႃး တူၺ်းဢဝ်ၵႂၢမ်းဝႆႈၽြႃးၵူၺ်း ဝူၼ်ႉၸုမ်ႈ ဢိသပုတ်ႉထႃႇၼၼ်ႉ တၵႃႇၶဝ်လႆႈဢမ်ႇၸႂ်ႈ။ ႁဝ်းလူဝ်ႇႁူႉတီႈပွင်ႇမၼ်းၼေႃႈ။ ဢၼ်ဝႃႈ ယေႇသ သင်ႇၶႃႇ တိတႃႇသ ယေႇသ သင်ႇၶႃႇ ဢၼႃႇၵတႃႇ ပၸ်ႉၸုပၼ်ႇၼႃႇသ ယေႇ သင်ႇၶႃႇ သပ်ႉပေႇ ဝၼ်ႇတႃႇမိ တေႇ ဢႁမ်ႇ ၼႆ ၸွင်ႇဝႃႈဢမ်ႇဝႃႈ။ ဢၼ်ၼၼ်ႉ ဝႆႈသင်ႇၶႃႇၼၼ်ႉ မၼ်းၸိုဝ်ႈဝႃႈ ဝႆႈသင်ႇၶႃႇ သိုဝ်ႈၼႃႈတၼ်းတႃႁဝ်းၼႆလူး။ ယေႇသ သင်ႇၶႃႇ ဢတိတႃႇသ ၼႆ သင်ႇၶႃႇၸဝ်ႈ ဢၼ်ပူၼ်ႉမႃးတင်းသဵင်ႈၵေႃႈ ဝႆႈပႃးဢေႃႈဝႃႈ။ ယေႇသ သင်ႇၶႃႇ ဢၼႃႇၵတႃႇ ၼႆ သင်ႇၶႃႇ ဢၼ်တေမႃးမိူဝ်းၼႃႈ ဢၼႃႇၵတ်ႈၼၼ်ႉၵေႃႈ ႁဝ်းၶႃႈဝႆႈၶႃႈဢေႃႈဝႃႈ။ ပၸ်ႉၸုပၼ်ႇၼႃႇသ ယေႇ သင်ႇၶႃႇ သပ်ႉပေႇ ဝၼ်ႇတႃႇမိ တေႇ ဢႁမ်ႇ ၼႆ သင်ႇၶႃႇ ပိတ်ႉၸုပၢၼ်ႇ သိုဝ်ႈၼႃႈတၼ်းတႃႁဝ်းၼႆႉၵေႃႈ ႁဝ်းဝႆႈၶႃႈဢေႃႈ ၼႆ ပွင်ႇဝႃႈ ဝႆႈသင်ႇၶႃႇတင်း သဵင်ႈတင်းလူင်တင်းလၢႆ သင်ႇၶႃႇၸဝ်ႈ ၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈ ပဵၼ်ၽြႃးမႃးၼမ် သဵင်ႈၽွင်ႁိၼ်ၽွင်သၢႆး မဵတ်ႉမဵတ်ႉသၢႆး ၼမ်ႉၵၢင်ႇၵႃႇ ၸိူဝ်းၼၼ်ႉၵေႃႈ ဝႆႈတင်းမူတ်းတင်းသဵင်ႈၼႆ ၵုင်ႇသင်ႇၶႃႇၼႆႉတႄႉ ႁႃတီႈဝႃႈဢမ်ႇမီးယဝ်ႉ။ သင်ဝႃႈ သင်ႇၶၵုၼေႃး ဢၼၼ်ႇတေႃးၼေႃႈ ႁဝ်းလူဝ်ႇပွင်ႇၸႂ် ဢၼ်ၼႆႉ ႁဝ်းဝႆႈၵႂၢမ်း ဝႆႈၽြႃးၵူႈဝုၼ်းၸုမ်ႉၼႆၵေႃႈ ပေႃးႁူႉတီႈပွင်ႇမၼ်းၼႆဝႆႉၼႆ မၼ်းလီမီးပဵၼ်ၸႂ်သတ်ႉထႃႇ ႁႅင်းယႂ်ႇတႄႉၼေႃႈ။ တႄႇဝႃႈ မိူဝ်ႈၼႆႉ ႁဝ်းၸဝ်ႈၶႂ်ႈလၢတ်ႈလႄႈ ႁဝ်းလူႇတၢၼ်းသင်ႇၶႃႇၼႆၼၼ်ႉၼႆၵေႃႈ ႁဝ်းလႆႈပွင်ႇၸႂ်ဝႃႈ ဢေႃႈ ၶဝ်ၸဝ်ႈၼႆႉ ပဵၼ်ၽူႈတၢင်တူဝ် မိူၼ်ၸိူင်ႉၼင်ႇ တၢၼ်ႇဢမၢတ်ႈလူင် မိူၼ်ၸိူင်ႉၶုၼ်ၽွင်းတၢင်မိူင်းလူင်ၼိုင်ႈၸဝ်ႈ တၢင်တူဝ် သင်ႇၶႃႇပတ်းပိုၼ်ႉၼႆႉ မႃးႁပ်ႉဢဝ်တၢင်းလူႇႁဝ်းၼႆႉၼႃႇ ႁဝ်းလႆႈလူႇတၢၼ်းၵေႃႈ သင်ႇၶသ်သ တေႇမ ၼႆၼၼ်ႉ ၽွၼ်းလီမၼ်း မီးတီႈဝႃႈ မၼ်းယႂ်ႇမႃးၵႃႈသုင်တႄႉယဝ်ႉ။ တၢင်းလူႇမိူဝ်ႈၼႆႉၼႆႉ ႁဝ်းၶႂ်ႈဝႃႈ မိူဝ်ႈၸဝ်ႉၼၼ်ႉ ႁဝ်းဝႃႈယဝ်ႉ ပေႃးဢမ်ႇပဵၼ်ၵူၼ်းၸႅတ်ႈၸႅတ်ႈၼႆ မႃးႁဵတ်းသင်ႇၶႃႇရႁၢၼ်း ၸွင်ႇလႆႈ ဢမ်ႇလႆႈ။ ပေႃးၼႆ တၢင်းလူႇဢၼ် ပွၵ်ႉလွၼ်ႉၶိူဝ်းၶဝ် မႅဝ်ႇဢႅတ်ႉသၵီးမူဝ်းၶဝ် မႅဝ်ႇပဝ်းၶဝ် ႁဵတ်းတၢင်းလူႇမိူဝ်ႈၼႆႉၼႆႉ ႁဝ်းတေလႆႈဝႃႈ ပဵၼ်တၢင်းလူႇႁင်ၼႆ ၶုၼ်ၽီလူင်သီႇၼႃႈမိူင်း ၶဝ်ၵေႃႈမႃးယွၼ်း ႁႂ်ႈလႆႈပဵၼ်ပေႃႈသၢင်ႇမႄႈၸၢင်း ၶဝ်မႃးယွၼ်းတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈဢမ်ႇႁပ်ႉ။ ႁဵတ်းသင်လႄႈဢမ်ႇႁပ်ႉၼႆ ပေႃးၽီမႃးႁဵတ်းပဵၼ်ရႁၢၼ်းၼႆ ၽီၼႆႉသမ်ႉမိၼ်လႆႈ သၢၼ်လႆႈ ၺၢၼ်ႇလႆႈ ပိူၼ်ႈၼႆႉၵႂႃႇၸူးၽီမူတ်းဢႃႈ။ ရႁၢၼ်းၵူၼ်းၼႆႉ လူဝ်ႇဢိုပ်းၶဝ်ႈဝႆႉဢႃႈ။ ၵွပ်ႈၼၼ် ၽြႃးပဵၼ်ၸဝ်ႈႁၼ်ထိုင်ၼႆ ၽီၼႆႉ ႁဵတ်းရႁၢၼ်းဢမ်ႇလႆႈ ႁဵတ်းၸဝ်ႈသၢင်ႇဢမ်ႇလႆႈ ဝႃႈၸိူင်ႉၼႆ။ ၶုၼ်ၽီသီႇၼႃႈမိူင်းၼႆႉ ပွၵ်ႈမိူဝ်းၵႂႃႇ ၼႃႈၶဝ်ငဝ်ႁေၵေႃႈ မိူဝ်းၺႃးၶုၼ်ဢိၼ်း ၶုၼ်ဢိၼ်းထၢမ် ႁဵတ်းသင်ဢေႈ သူသီႇၵေႃႉၼႆႉ ၼႃႈပဵင်းငဝ်လႃႇ ဢမ်ႇတိူဝ်ႉၶႄးႁႃႉ တေဝႃႈၼႆ ဢမ်ႇႁူႉလႄႈၼေႃႈ။ ပေႃးၼၼ် ၼႃႈၵူၼ်းသုမ်းၶႄးၼႆဝႃႈ ၸႂ်ႈဢမ်ႇၸႂ်ႈတႄႉ မူႇႁဝ်းဢႃႇလူးဝႆႉငဝ်ၵၼ်ၼႆတႄႉ။ ဢေႃႈ ဢမ်ႇၸႂ်ႈၶႃႈ ႁဝ်းၶႃႈၶႂ်ႈပဵၼ်ပေႃႈသၢင်ႇမႄႈၸၢင်း ႁဝ်းႁဵၼ်းၽိူၼ်မွၵ်ႇႁေ ၵႂႃႇတွင်းပၢၼ်ႇၽြႃးပဵၼ်ၸဝ်ႈ ႁႂ်ႈႁဝ်းလႆႈဢဝ်လုၵ်ႈႁဝ်း လၢင်းႁဝ်းႁဵတ်းပဵၼ်ၸဝ်ႈသၢင်ႇ ႁဵတ်းပဵၼ်ရႁၢၼ်းၼႆ ၽြႃးပဵၼ်ၸဝ်ႈဢမ်ႇၽွမ်ႉ။ သူႁဵတ်းႁိုဝ်။ ဢေႃႈ ႁဝ်းၶႃႈႁဵၼ်းၽိူၼ်မွၵ်ႇၸိူင်ႉၼႆၸိူင်ႉၼႆ။ ၽိူၼ်မွၵ်ႇသူဢမ်ႇၶႅမ်ႉလႄႈ မႃးၵဝ်ႁဵတ်းၵႂႃႇ။ ၶုၼ်ဢိၼ်းၼႆႉ ႁဵၼ်းၽိူၼ်မွၵ်ႇလူင်ယႂ်ႇယႂ်ႇ ပေႃးၶႂ်ႈထၢၼ်ႇလွႆသဝ်မိူင်းၼႆ ၵႂႃႇယွၼ်းတွင်းပၢၼ်ႇၼႃႇ ႁႂ်ႈႁဝ်းၶႃႈ ႁဝ်းၵေႃႈမီးလုၵ်ႈမီးလၢင်းလႄႈ ၶုၼ်ၽီၼၢင်းၽီၵေႃႈမီးလုၵ်ႈၸၢႆးလုၵ်ႈယိင်းၵေႃႈလူး ႁႂ်ႈႁဝ်းၶႃႈလႆႈပဵၼ်ပေႃႈသၢင်ႇမႄႈသၢင်ႇၶႃႈ မႃးယွၼ်းၶႃႈ။ ၽြႃးပဵၼ်ၸဝ်ႈ ၽီၼႆႉ ၶဝ်ႈၼႂ်းသႃႇသၼႃႇဢမ်ႇလႆႈ ၸွင်ႇမၼုတ်ႉသေႃးသီႇ တေလႆႈပဵၼ်ၵူၼ်းၸၢႆးၸႅတ်ႈ တေလႆႈပဵၼ်ၵူၼ်းၸႅတ်ႈ။ ပေႃးဢမ်ႇပဵၼ်ၸိူင်ႉၼႆ ႁဝ်းဢမ်ႇႁပ်ႉလႆႈၼႆ ၶုၼ်ဢိၼ်းၵေႃႈ ၵၢၼ်ႉသုမ်းၵႂႃႇ ဢမ်ႇလႆႈပဵၼ်။ ၵွပ်ႈၼႆလႄႈ တၢင်းလူႇဢၼ်ၼႆႉၼႆႉ ၵုသူဝ်ႇဢၼ်ၼႆႉၼႆႉ ၵူၼ်းၵေႃႈႁဵတ်းလႆႈ ၽီၼႆႉဢမ်ႇႁဵတ်းလႆႈ ၸွင်ႇလႆႈလႆႈ။ တၢင်းလူႇဢၼ်ပေႃႈသၢင်ႇမႄႈသၢင်ႇႁဝ်းၶဝ် ပေႃႈၸၢင်းမႄႈၸၢင်းႁဝ်းၶဝ် ႁဵတ်းမိူဝ်ႈၼႆႉၼႆႉ ပိူၼ်ႈႁွင်ႉဝႃႈ တၢင်းလူႇသင်ၼႆ တၢင်းလူႇၽီၶွႆဝႆႉ။ တၢင်းလူႇဢီႈသင်။ ၽီၶဝ်တူၺ်း ပွင်ႇမႅဝ်းၶဝ် ဢလူဝ်း တီႈၵျွင်းႁေႃၶမ်းၼၼ်ႉ ၶဝ်ႁဵတ်းၸဝ်ႈသၢင်ႇ ၶၢမ်ႇသၢင်ႇမဵတ်ႉ ဢဝ်ၵေႃႈဝႃႈ ၶႅမ်ႉၵႄႈ ပေႃးသုၵ်ႉသၵ်ႉၵၼ် ပဵၼ်ၸဝ်ႈသၢင်ႇၵႃႈ ႁဝ်းတႃႉၶွႆလႃႈၼႆ ၽီၼႆႉၶွႆဝႃႈ ၼႂ်းတၢင်းလူႇမိူဝ်ႈၼႆႉ ၽႂ်ၶွႆ။ မၢင်ၸိူဝ်းသမ်ႉၵွႆသူၺ်ႈၵွၼ်ႇဝႃႈ တေႃႈၽီၼႆႉ မေႃသူၺ်ႈပိူၼ်ႈၵေႃႈ ပေႃႈမႄႈႁဝ်းၶဝ်လႆႈႁၼ် လုၵ်ႈသၢင်ႇဢွၼ်ႇႁဝ်း လုၵ်ႈၸၢင်းဢွၼ်ႇႁဝ်း ဢလူဝ်း ထႃႁူဝ်လွမ်ႈမႂ်ႇ ၼုင်ႈသၢင်ႇၵၢၼ်းမႂ်ႇ ၼင်ႈဝႆႉၽၢႆႇၼႃႈႁဝ်းၼႆႉ တူၺ်းႁဵတ်းၼႂ်းၸႂ်ၼႆႉ ၸွင်ႇၸူမ်း ၸူမ်းႁေ ႁဝ်းၼင်ႇၵၼ် ပေႃႈၵေႃႈယုမ်ႉတေႃႇလုၵ်ႈ လုၵ်ႈၵေႃႈယုမ်ႉတေႃႇပေႃႈ ယုမ်ႉတေႃႇၼၢႆး ပေႃႈမႄႈလုၵ်ႈၵၼ်ၵေႃႈယုမ်ႉတေႃႇၵၼ် ၽူဝ်မေးၵၼ်ၵေႃႈယုမ်ႉတေႃႇၵၼ် ဢလူဝ်း မၼ်းႁၢင်ႈလီၼႃႇ။ တၢင်းယုမ်ႉဢၼ်ၼၼ်ႉပဵၼ်တၢင်းယုမ်ႉႁၢင်ႈၼႆ တၢင်းယုမ်ႉၽီသူၺ်ႈဝႆႉ တၢင်းယုမ်ႉဢီႈသင် တူၺ်းလႃႈ သူတူၺ်းၼႃႈပွၵ်ႇၸၢႆးလွၼ်ႉ မႅဝ်းဢႅတ်ႉသၵီးမူဝ်းၶဝ် ယုမ်ႉတေႃႇၵၼ် ၽီပေႃးသူၺ်ႈဢၼ်ၼၼ်ႉ ၽီပေႃးၶွႆဢၼ်ၼႃႇ။ ၼႆႉမၼ်းပဵၼ်တၢင်းလူႇႁၢင်ႈ ၸိူင်ႉၼႆ ႁဝ်းဝႃႈမိူဝ်ႈဝႃးၼၼ်ႉ ႁဝ်းသိုပ်ႇသၢႆၸႂ်သႃႇသၼႃႇ ႁဝ်းသိုပ်ႇသၢႆၸႂ်ႁၢင်ႈၼေႃႈ။ ပေႃးဢမ်ႇမီးၸဝ်ႈသၢင်ႇ ဢမ်ႇမီးပွႆးၶၢမ်ႇသၢင်ႇ ႁဝ်းဢမ်ႇၶၢမ်ႇသၢင်ႇၵေႃႈ ရႁၢၼ်းၵေႃႈဢမ်ႇၸၢင်ႈမီး။ ပေႃးဢမ်ႇမီးရႁၢၼ်းၵေႃႈ တႃႇတေပူၵ်းပွင်သႃႇသၼႃႇၼႆႉၵေႃႈဢမ်ႇမီးယဝ်ႉ။ သႃႇသၼႃႇၸၢင်ႈဝွတ်ႈၵႂႃႇၼႃႇ ပွႆးၶၢမ်ႇသၢင်ႇၶၢမ်ႇၸၢင်း လွင်ႈဢၼ်ဢဝ်ၶၢမ်ႇသၢင်ႇၶၢမ်ႇၸၢင်းၼႆႉ ၶၢမ်ႇလွင်းၵေႃႈယဝ်ႉ ၶၢမ်ႇမဵတ်ႉၵေႃႈယဝ်ႉ မၼ်းပဵၼ်ၵၢၼ်ဢၼ်ပူၵ်းပွင်ႁႂ်ႈသႃႇသၼႃႇမၼ်ႈၵိုမ်းမႃး။ မိူဝ်ႈၼႆႉၵေႃႈ ဢဵၼ်ႁႅင်းသႃႇသၼႃႇႁဝ်း တိုၼ်းလိူဝ်မႃး ၸဵတ်းပႃးပႅတ်ႇပႃးၼႆႉ ၼႂ်းသႃႇသၼႃႇႁိူဝ်ႈႁိူင်းမႃးလူး ဢမ်ႇၸႂ်ႈဝႃႈယွမ်းၵႂႃႇ။ ပေႃးယွမ်းၵႂႃႇတိၵ်းတိၵ်းၵေႃႈ သႃႇသၼႃႇတေဝွတ်ႈၼၼ်ႉၼႃႇၼေႃႈ။ ၼႆႉႁဝ်းပဵၼ်တၢင်းလူႇ ဢၼ်ႁဵတ်းပုၼ်ႈတႃႇ သႃႇသၼႃႇႁိူဝ်ႈႁိူင်းပိူင်းသႂ်ၼႆႉ ၼႆႉႁဝ်းလူဝ်ႇလႆႈပွင်ႇၸႂ်ႁေ ဝူၼ်ႉၶိုၼ်းမိူဝ်ႈလႂ်ၵေႃႈ ႁဝ်းယိူင်းဢၢၼ်းၼႆႉၵေႃႈ ႁႂ်ႈလုၵ်ႈႁဝ်း လၢၼ်ႁဝ်းပဵၼ်ၵူၼ်းၸၼ်ႉသုင်ၼႃႇ ႁဝ်းယွင်ႈပိူၼ်ႈၶိုၼ်ႈ ႁဝ်းၵေႃႈၶိုၼ်ႈ ၸိုၼ်ႈသႂ်ၵျႃႉၼႂ်းၼွၵ်ႈၼႆႉ ႁဝ်းယုၵ်ႉယွင်ႈပိူၼ်ႈၶိုၼ်ႈၼႆ ၵုင်ႇမုၼ်ႁဝ်းၵေႃႈၶိုၼ်ႈ ၵုသူဝ်ႇႁဝ်းၵေႃႈၶိုၼ်ႈၼႃႇ။ တီႈၼႂ်းသရႃႇသုတ်ႈၼၼ်ႉ ၶေႃႈၵမ်းလိုၼ်းသုတ်းၼႆႉ ၶုၼ်ၽီထၢမ်ဝႃႈ ၵိင်ႇသုသေႃးတေႇတုရႁၼ်ႇတိ ၽြႃးပဵၼ်ၸဝ်ႈၶႃႈ တၢင်းလူႇ ၽြႃးပဵၼ်ၸဝ်ႈၶႃႈ ၶူဝ်းၶွင် ဢၼ်ၽူႈလၵ်ႉၵူၼ်းၸူၼ် ဢမ်ႇဢဝ်လႆႈၼၼ်ႉ ပဵၼ်မဵဝ်းလႂ်ၶႃႈ ထၢမ်ၸိူင်ႉၼႆ။ ၽြႃးပဵၼ်ၸဝ်ႈတွပ်ႇဝႃႈ ပုင်ႇၺၼ်ႇသေႃးတေႇတုရႁၼ်ႇတိ ၶုၼ်ၽီဢိူၺ်း ၵုသူဝ်ႇတၢင်းလီၼႆႉ ၽူႈလၵ်ႉၵူၼ်းၸူၼ်ၼႆႉ ဢမ်ႇဢဝ်လႆႈ ဢမ်ႇႁိမ်ဢဝ်လႆႈဝႃႈ။ မိူၼ်ၼႆ ဢၼ်ႁဝ်းလႆႈမႃးႁဵတ်း တၢင်းလူႇတၢင်းတၢၼ်း ၶၢမ်ႇသၢင်ႇၶၢမ်ႇၸၢင်း လဵင်ႉလူသႃႇၵႃႉ ၵၢပ်ႈသွမ်း ၼႂ်သွမ်းဝၼ်း ႁဵတ်းတၢင်းလီၵုသူဝ်ႇ လူႇပၼ် ၵုၼ်ႇတႃႇၵူႈၵျွင်းၵျွင်း လူႇၼမ်ႉမၼ်း လူႇၶဝ်ႈသၢၼ် လူႇဝတ်ႉထု တႃႇၵမ်ႉၵႅမ်ထႅမ်ၸွႆႈသႃႇသၼႃႇၼႆႉ တၢင်းလူႇၸိူဝ်းၼႆႉၼႆႉ ၽူႈလၵ်ႉၵူၼ်းၸူၼ် မႃးၸူၼ်ဢဝ် ၸွင်ႇတေလႆႈ၊ ၵုသူဝ်ႇၼႆႉ ၸွင်ႇတေၸူၼ်လႆႈ၊ ဢမ်ႇၸူၼ်လႆႈ ၸင်ႇဝႃႈ ပေႃးၶဝ်ဝူၼ်ႉတူၺ်း ၵႂၢမ်းယၢတ်ႇၼမ်ႉ ၶူးဝႃးဝုၼ်းၸုမ်ႈႁဝ်း ထႅင်ႈၶေႃႈၼိုင်ႈၼႆႉ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင်ၼႆႉ ဝႃႈၵေႃႈ ၽီႁိမ်ဢမ်ႇလႆႈ၊ ၵူၼ်းႁိမ်ဢမ်ႇလႆႈ၊ သတ်ႉတဝႃႇႁိမ်ဢမ်ႇလႆႈ။ ဢၼ်ၼႆႉဢေႃႈ ဢၼ်ႁဝ်းႁဵတ်းၵုသူဝ်ႇၼႆႉဢေႃႈ ၽီမႃးႁိမ်ၸွင်ႇတေလႆႈ၊ ၵူၼ်းမႃးႁိမ်ၸွင်ႇတေလႆႈ၊ သတ်ႉတဝႃႇမႃးႁိမ်ၸွင်ႇတေလႆႈ။ ပေႃးပိူၼ်ႈႁိမ်လႆႈၼႆ ပဵၼ်ၶူဝ်းပိူၼ်ႈၵႂႃႇယဝ်ႉ။ ဢၼ်ႁဝ်းႁဵတ်းတၢင်းလူႇၼႆႉ ပိူၼ်ႈႁိမ်လႆႈၼႆႉ ပဵၼ်ၶူဝ်းပိူၼ်ႈႁႃႉ ၶူဝ်းၸဝ်ႈၵဝ်ႇဢႃႈ။ ၼႆႉဢႃႈ ပဵၼ်ၶူဝ်းၸဝ်ႈၵဝ်ႇၼႆ ႁဝ်းလူဝ်ႇလႆႈပွင်ႇၸႂ်။ ဢေႃႈ တၢင်းလူႇတၢင်းတၢၼ်းဝႃႈၼၼ်ႉ ဢေႃႈ ပေႃးႁဝ်းႁဵတ်းၼႆ မၼ်းပဵၼ်ၶွင်ၸဝ်ႈၵဝ်ႇယဝ်ႉ ႁဝ်းလူဝ်ႇလႆႈပွင်ႇၸႂ်။ ဢၼ်ႁဝ်းလႆႈႁဵတ်းသၢင်ႈတၢင်းလူႇတၢင်းတၢၼ်းၸိူဝ်းၼႆႉ ႁဝ်းတေလႆႈမေႃယွၼ်းသူး ႁႂ်ႈလႆႈပဵၼ် ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု ႁႂ်ႈလႆႈၶဝ်ႈပဵၼ်လွင်ႈၵုမ်ႉၵႅမ်ထႅမ်ၸွႆႈ တႃႇတေႁွတ်ႈမၵ်ႉၽူဝ်ႇၼိပ်ႉပၢၼ်ႇၼႆႉ ႁဝ်းယွၼ်းသူးၸိူင်ႉၼၼ်ၼႆႁေ ၵမ်းလိုၼ်းသုတ်း ပၼ်ၶၢဝ်းယၢမ်း 3 မိၼိတ်ႉ ဢွၼ်ၵၼ်ၼင်ႈၽႃႇဝၼႃႇၵမ်ႇမထၢၼ်းဢိတ်းၼိုင်ႈၶႃႈ။ ၸဝ်ႈသၢင်ႇမႂ်ႇၵေႃႈ ၼင်ႈတြႃး လပ်းတႃ ၼင်ႈၶႆႇၶူဝ်လႄႈ မိုဝ်းသွင်ၽႃႇသွၼ်ႉၵၼ် တမ်းသႂ်ႇၼႂ်းၵၢင်တၵ်း ဝႆႉဢႅဝ်ဢႅင်ႁဝ်း ၵေႃႈႁူဝ်တူဝ်သိုဝ်ႈသိုဝ်ႈ ဝႆႉဢဝ်ၵေႃႈလပ်းတႃ လပ်းတႃ ႁႂ်ႈဢဝ်ၸႂ်ဝႆႉတီႈ လူမ်းၶဝ်ႈ လူမ်းဢွၵ်ႇဢွၼ်ႇႁဝ်း။ ႁဝ်းႁုတ်ႇၶဝ်ႈၵေႃႈႁူႉ ႁဝ်းဢဝ်ဢွၵ်ႇၵေႃႈႁူႉ ၶဝ်ႈၵေႃႈႁူႉ ဢွၵ်ႇၵေႃႈႁူႉ။ ဢၼ်ႁူႉၼၼ်ႉပဵၼ်ၸႂ် ဢၼ်ၶဝ်ႈဢၼ်ဢွၵ်ႇၼၼ်ႉပဵၼ်တူဝ် ဢၼ်ဝႃႈမီးတူဝ်လႄႈၸႂ် ၼႃႇမရူႇပ ပရိတ်ႉသေႇတၺၢၼ်ႇ ဢၼ်ၼင်ႈတင်ႈတိုၵ်းသုတ်းၼႆႉပဵၼ်တူဝ် ဢၼ်ႁူႉၼၼ်ႉပဵၼ်ၸႂ် ဢၼ်မေႃလူႉၼႆႉပဵၼ်တူဝ် ဢၼ်ႁူႉၼၼ်ႉပဵၼ်ၸႂ်ၼႆႉ လူမ်းၶဝ်ႈၼႆႉၵေႃႈၶဝ်ႈယဝ်ႉ ၼႆႉၵေႃႈလူႉၵႂႃႇ ထႅင်ႈၶိုၼ်းယိၼ်းပဵၼ်ဢၼ်ဢွၵ်ႇ ဢွၵ်ႇယဝ်ႉၼႆႉၵေႃႈလူႉၵႂႃႇ ထႅင်ႈၶိုၼ်းယိၼ်းပဵၼ်ဢၼ်ၶဝ်ႈ ၶဝ်ႈၵေႃႈလူႉ ဢွၵ်ႇၵေႃႈလူႉ ႁႂ်ႈလႆႈႁူႉ ပဵၼ်လူႉ ႁူႉၸႅင်ႈ ႁႅင်ႈယွတ်ႇ မူတ်းယဵၼ် ၼႃႇ ၵမ်းလိုၼ်းသုတ်းမူတ်းယဵၼ်ၼၼ်ႉ ပဵၼ်ၼိရေႃးထသၸ်ႉၸၼေႃႈ။ ပဵၼ်လူႉၼႆႉ ပဵၼ်တုၵ်ႉၶသၸ်ႉၸ ႁူႉၸႅင်ႈၼႆႉ ပဵၼ်မၵ်ႉၵသၸ်ႉၸ ႁႅင်ႈယွတ်ႇ ဢၼ်ၼၼ်ႉၼႃႇ ပေႃးႁဝ်းယၵ်ႉသၽေႃးတြႃး ပဵၼ်လူႉလူႉၼၼ်ႉ သမုတယၼႆႉ တေႁႅင်ႈမူတ်း မူတ်းယဵၼ် မူတ်းယဵၼ်ဢၼ်ၼၼ်ႉ ၵိလေႇသႃႇမူတ်းယဵၼ် ၶၼ်ႇထႃႇမူတ်းယဵၼ် တုၵ်ႉၶမူတ်းယဵၼ် ၼႆႉၶဝ်ႈပဵၼ်ၼိရေႃးထသၸ်ႉၸၼႆႉ သတိထွမ်ႇတူၺ်း ယဵၼ်တူဝ်ယဵၼ်ၸႂ် ၼိမ်တူဝ်ၼိမ်ၸႂ် ယႃႇပေဝူၼ်ႉသင် လူမ်းၶဝ်ႈလူမ်းဢွၵ်ႇဢွၼ်ႇႁဝ်း ၶဝ်ႈၵေႃႈလူႉ ဢွၵ်ႇယဝ်ႉၵေႃႈလူႉ ၶိုၼ်းပဵၼ်ဢၼ်ၶဝ်ႈ ပဵၼ်ႁေလူႉႁေ ပဵၼ်ႁေလူႉႁေ ၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ သင်ႇၶႃႇရတင်းသဵင်ႈ မၼ်းတဵင်ႈသေ ပဵၼ်လႄႈလူႉ မီးႁၢင်ႈ ႁွင်ႉဝႃႈ ဢၼိၸ်ႉၸသိင်ႇၺႃႇ ႁႂ်ႈလႆႈႁူႉၸွမ်း။ ၸွမ်းၼင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ယထႃႇပိၺ်ႇၺႃႇယ ပတ်ႉသတိ ၼႃႇ ဢဝ်ၺၢၼ်ႇဢဝ်ၼႆႉ ႁူႉၸွမ်း တီႈသုတ်းမၼ်း ႁဝ်းမႃးႁဵတ်းတၢင်းလူႇတၢင်းတၢၼ်းၼႆႉၵေႃႈ ၶူဝ်းလူႇၶူဝ်းတၢၼ်းႁဝ်း ဢၼ်ဝႆႉဝႆႉ ၼမ်ႉမၼ်းဝႃႈ ၽၵ်းမီႇဝႃႈ ၸိူဝ်းၼႆႉ ၶဝ်ႈသၢၼ်ဝႃႈ ၸိူဝ်းၼႆႉ ၶူဝ်းလူႇၸိူဝ်းၼႆႉ မၼ်းၵိုမ်းႁႃႉၼႆ မၼ်းၵိုမ်း မၼ်းတေလႅၵ်ႈလၢႆႈ ၼေႃႈ။ ပေႃးၵႂႃႇၽႅဝ်ၼႂ်းသွင်ႇၾႆးၼႆ ပိူၼ်ႈတေယႃႉႁေ တေမႃးသုၵ်ႈႁေ တေမႃးႁုင်ႁေ ၶဝ်ႈၸိူဝ်းၼႆႉ မၼ်းတေလူႉလႅဝ်ၵႂႃႇ။ ပေႃးမႃးၵိၼ်ယႅမ်ႉၼႆၵေႃႈ မဵတ်ႉၶဝ်ႈၸိူဝ်းၼႆႉၵေႃႈ ႁၵ်းၵႂႃႇ လူႉၵႂႃႇၼႆ။ မၼ်ႈၵိုမ်း ၶူဝ်းလူႇၸိူဝ်းၼႆႉ မၼ်ႈၵိုမ်း မွၵ်ႇၸိူဝ်းၼႆႉ ႁၢင်ႈႁဵၼ်းဝႆႉလီလီၸိူဝ်းၼႆႉ ၵမ်းပေႃးထိုင် 2-3 ဝၼ်းမႃး တေႁဵဝ်ႇ ပိူၼ်ႈဢဝ်ပႅတ်ႈၼႂ်းၵွင်ယုၵ်းယၵ်း မၼ်ႈၵိုမ်း။ ၶူဝ်းလူႇတင်းသဵင်ႈ မၼ်ႈၵိုမ်းၼႆၵေႃႈ လူဝ်ႇပွင်ႇၸႂ်။ ၵေႃႉလူႇမၼ်းၵေႃႈ မၼ်ႈၵိုမ်းဝႃႈ။ သူၵေႃႈဝႃႈ ၸိူဝ်းပဵၼ်ၸဝ်ႈတႃႇၼၸိူဝ်းၼႆႉၵေႃႈ ထဝ်ႈၵေႇသေၵႅၼ်ႇငႅၼ်းတၢႆ ၵိူတ်ႇယဝ်ႉ ထဝ်ႈၵေႇသေၵႅၼ်ႇငႅၼ်းတၢႆ ၵမ်းပဵၼ်ၶႆႈပဵၼ်ၸဵပ်းပဵၼ်ၶိုၼ်ႈ လိူတ်ႈမႆႈ ၶူမ်းၵၢႆးသႅပ်ႇမႆႈၼႆ ပဵၼ်ၼိုင်ႈၵမ်းပဵၼ်ၼိုင်ႈမဵဝ်း။ ၵေႃႉလူႇၵေႃႉတၢၼ်းၵေႃႈ မၼ်ႈၵိုမ်း၊ ပေႃးထိုင်ၶိင်ႇၵေႃႈ တေလႆႈလူႉႁၢႆတၢႆၶွႆႈ ၼႆၵေႃႈ မၼ်ႈၵိုမ်း သွင်ဢၼ်ၼေႃႈ။ မၢႆၼိုင်ႈ ၶူဝ်းလူႇၶူဝ်းတၢၼ်း မၼ်ႈၵိုမ်း၊ မၢႆသွင် ၵေႃႉလူႇၵေႃႉတၢၼ်း မၼ်ႈၵိုမ်း၊ မၢႆသၢမ် ၵေႃႉႁပ်ႉၶၢမ်ႇတၢင်းလူႇၵေႃႈ မၼ်ႈၵိုမ်း။ မိူၼ်ၸိူင်ႉၸဝ်ႈၶဝ်ၸိူဝ်းၼၼ်ႉၵေႃႈ မၼ်ႈၵိုမ်း၊ ထဝ်ႈမႃးၵူႈဝၼ်း ၸဵပ်းမႃးၵူႈဝၼ်း ၶႆႈၼၢဝ်မႃးၵူႈဝၼ်း ၸမ်တၢႆမႃးၵူႈဝၼ်းၼႆႉ တႄႉဝႃႈ သၢမ်ပိူင်ၼႆႉ မၼ်ႈၵိုမ်း၊ ၶူဝ်းလူႇၵေႃႈ မၼ်ႈၵိုမ်း၊ ၵေႃႉလူႇၵေႃႈ မၼ်ႈၵိုမ်း၊ ၵေႃႉႁပ်ႉၶၢမ်ႇတၢင်းလူႇၵေႃႈ မၼ်ႈၵိုမ်း၊ သင်ႇၶႃႇရတင်းသဵင်ႈ ဢမ်ႇမၼ်ႈဢမ်ႇတဵင်ႈ။ တေႃႇထူၺ်ႈလူမ်းၶဝ်ႈလူမ်းဢွၵ်ႇ ၼင်ႈၼိမ်ၼိမ်ၼႆႉၵေႃႈ မၼ်ႈၵိုမ်း၊ ၵမ်းမႃးၶိုၼ်ႈမႃးၼဵတ်းမႃးၸဵပ်းမႃးလိူတ်ႇမႃးမႆႈမႃး ၼႆႉပဵၼ်ၼႄပၼ်လွင်ႈ ဢၼိၸ်ႉၸင်ႇ ၶယထေႇၼ တုၵ်ႉၶင်ႇ ပယထေႇၼ ဢၼတ်ႉတႃႇ ဢသႃႇရၵထေႇၼ ဝႃႈ တူင်ႉတေႃႇၼဵတ်းသၼ်ႇ ၼေႃႈ ၶူမ်းၵၢႆးသႅပ်ႇမႆႈ ၸိူဝ်းၼႆႉ ၽင်ႇၽွႆႇၵွႆပၢၼ် ဝႃႈ ဢၼိၸ်ႉၸင်ႇ ၶယထေႇၼၼႆႉ ၼေႃႈ၊ ဢၼိၸ်ႉၸင်ႇ ၶယထေႇၼၼႆႉ ၽင်ႇၽွႆႇၵွႆပၢၼ်၊ တုၵ်ႉၶင်ႇ ပယထေႇၼၼႆႉ သမ်ႉပဵၼ်ၶၢၼ်ၶဵၼ်သိုပ်ႇသွၼ်ႉၼႆႉ၊ ဢၼတ်ႉတႃႇ ဢသႃႇရၵထေႇၼၼႆႉ လွၼ်ႉၵႅၼ်ႇဢမ်ႇမီး ၶႅၼ်ႇၸီးဢမ်ႇလႆႈၼႆႉ ပဵၼ်သၽေႃး ဢၼိၸ်ႉၸ တုၵ်ႉၶ ဢၼတ်ႉတၼႆႉ။ ႁဝ်းႁဵတ်းတၢင်းလူႇၵေႃႈ ပေႃးဢဝ်ၺၢၼ်ႇဝိပသ်သၼႃႇ ဢၼိၸ်ႉၸသိၺ်ႇၺႃႇ သႂ်ႇၸွမ်းၼႆႉ မိူၼ်ၸိူင်ႉႁဝ်းႁဵတ်း ၶဝ်ႈမုၼ်းဝၢၼ်ၵေႃႈ မိူၼ်ၸိူင်ႉဢဝ်ၼမ်ႉဢွႆႈမႃးဢွႆႈသႂ်ႇၼိူဝ်မၼ်းၼႆႉ ၶႅၼ်းဝၢၼ် မီးတီႈဝႃႈယဝ်ႉ တဵမ်ထူၼ်ႈယဝ်ႉၼႆၼေႃႈ။ ဢွၼ်ၵၼ်မိုၼ်းတႃလႆႈယဝ်ႉ။ ၽွမ်ႉမိုဝ်းဝႆႈႁေ ဝႃႈၸွမ်း ဢိတံ မေ ပုၺ်ႇၺံ ဢႃႇသဝက္ခယံ ဝႁံ ႁေႃးတု။ ဢိတံ မေ ပုၺ်ႇၺံ တၢင်းလီႁဝ်းၶႃႈၼႆႉ ဢႃႇသဝက္ခယံ တမ်ႈတီႈ ဢႃႇသဝေႃးတြႃး မူၺ်ႉမူတ်း ယုတ်းၵဵင်ႈၼၼ်ႉ ဢႃႇဝႁံ ႁေႃးတု ႁႂ်ႈလႆႈ ဢွၼ်ပူၼ်ႉဢွၼ်လွတ်ႈ ဢွၼ်ႁွတ်ႈဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် သေၵမ်းတီႈၶႃႈဢေႃႈ။ ဢိသိတံ ပတိတံ တုယံ ခိပမေဝ သမိစန္တု သဗ္ဗေ ပူရန္တု သင်္ကပ္ပာ စန္ဒော ပနယသော ယထာ ဢိသိတႃႇၼင်ႇ ၵၢင်ၸႂ်ၶႂ်ႈလိူဝ်ၶႂ်ႈလႆႈၼၼ်ႉလႄႈသင် ပတိတႃႇၼင်ႇ ၵၢင်ၸႂ်မုင်ႈမွင်းသူးတွင်း ပရၢတ်ႈထၼႃႇဢဝ်ၼၼ်ႉလႄႈသင် တုယံ တမ်ႈတီႈတၵႃႇၶိင်းၼၢႆးယိင်းၸၢႆး ၸႃႇတၼႃႇႁဝ်းၶဝ် တင်းမူတ်းတင်းသဵင်ႈ ၽူႈထွမ်ႇတြႃးၶဝ် တင်းမူတ်းတင်းသဵင်ႈ ၶိပမေဝ ၶၼၼ်ႇ ပပသမိစန္တု ႁႂ်ႈတဵမ်ထူၼ်ႈ တူၼ်ႈၸႂ် ၵူႈၽၢႆႇတၼ်းမၼ်းသေၵမ်းလူၺ်ႈတႃႉ။ သဗ္ဗေ သင်္ကပ္ပာ ၼင်ႇၵၼ်တင်းမုင်ႈမွင်း ၶႆႈၸႂ်လီ ပွတ်ႇသုၵ်ႈသီၸႂ်သေ တိုၵ်ႉၵႂႃႇမုင်ႈမွင်း သူးယွၼ်းဢဝ် တင်းမူတ်းတင်းသဵင်ႈ ၸိူဝ်းၼႆႉၸမ်ႉ သန္တေႃး ပၼယသေႃး ယထႃႇ ပရိပူရန္တု ဢိတ်ႉသႃႇၸ ၵၢင်ၸႂ်တႂ်ႈမွင်း သမ်ႇလႂ်ပိူင်လႂ်ၵေႃႈ ႁႂ်ႈလႆႈတဵမ်ထူၼ်ႈ မိူၼ်ၸိူင်ႉၼင်ႇ လူႉလုၼ်ႈမူၼ်း တဵမ်ထူၼ်ႈ ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး သေၵမ်းလူၺ်ႈတႃႉၼေႃႈ။